ၸႂ်ၵူၼ်းမိူင်း SHAN Radio။ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈ ႁဝ်းၶႃႈတေမႃးႁူပ်ႉထူပ်းတွင်ႈထၢမ် ၸဝ်ႈၶိုၼ်းသႂ်ၸႂ်ယဵၼ်ၶႃႈ ၽူႈႁူမ်ႈၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ် ပဵၼ်ပႃး ၽူႈၵွၼ်းလုမ်း ပျီႇထွင်ႇသု ဢိၼ်ႇသတီႇၵျုတ်ႉ PI ၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဝႃႈ ငဝ်းလၢႆးလွင်ႈငမ်းယဵၼ် ၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ယူႇ ဢိင်ၼိူဝ်တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ၽႄႈလၢမ်းယူႇၼႆသေ တုမ်ႉတိူဝ်ႉလွင်ႈငမ်းယဵၼ်ၸိူင်ႉႁိုဝ် ၼင်ႇႁိုဝ်လွင်ႈငမ်းယဵၼ် သမ်ႉပေႃးတေၵိူတ်ႇၶိုၼ်ႈ ၼႂ်းမိူင်းႁူမ်ႈတုမ်လႄႈ ပေႃးတေပဵၼ်လွင်ႈငမ်းယဵၼ် ၵႂႃႇၶၢဝ်းယၢဝ်းၼၼ်ႉ ပုၼ်ႈၽွၼ်းမီးတီႈၽႂ် ၸႅင်ႈၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ၼႂ်းပီ 2020 ၼႆႉၶႃႈဢေႃႈ ဢိင်ၼိူဝ်တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ လၢမ်းၽႄႈယူႇၼႆသေၼႆႉၶႃႈ ယူႇတီႈ ဢႃႇၸၢၼ်ႇၶိုၼ်းသႂ်ႁဝ်းၶႃႈၶႃႈၼေႃႈ ဢၼ်တူင်ႉၼိုင်ဝႆႉ ၾၢႆႇၵေႃႇသၢင်ႈလွင်ႈငမ်းယဵၼ်ၼႆႉၶႃႈ ႁၼ်ထိုင်ဝႃႈ မၼ်းတုမ်ႉတိူဝ်ႉၼိူဝ် ၼႃႈၵၢၼ်ၶၵ်ႉတွၼ်ႈ ၶၵ်ႉၵၢၼ်ငမ်းယဵၼ် ၸိူင်ႉႁိုဝ်ၽွင်ႈၶႃႈ။ မၼ်းၵေႃႈႁူႉငၢႆႈၼေႃႈ ပေႃးဝႃႈပဵၼ်မႃး ႁႃႈၵႃႇလလူင် ၼၼ်ႉ ၵႃႇလႁႃႈလူင် ၼၼ်ႉ ၵႂၢမ်းတႆးၼႆႉ ႁွင်ႉဝႃႈ ႁႃႈဢႃႇ ၼၼ်ႉၼႆႉ မၼ်းပဵၼ်ၵႃႇလၼၼ်ႉၼေႃႈ ၼႃႇ ၵႃႇလႁႃႈလူင် ၶူဝ်ႇဝိတ်ႉ 19 ၼႆႉ လွင်ႈၵႂႃႇလွင်ႈမႃးၼႆႉ မၼ်းၵေႃႈယၢပ်ႇမႃးယူႇ။ လွင်ႈတႃႇတေမႃး ၶွၼ်ႈတုမ်ၵၼ်ႁေ ႁဵတ်းပၢင်ၵုမ်ၵၼ် ၵူၼ်းၼမ်ၵေႃႈ ယၢပ်ႇမႃးယဝ်ႉ။ ပေႃးဝႃႈပဵၼ်ၸိူင်ႉၼၼ်မႃးၼႆၵေႃႈ ပၢင်ၵုမ်မိူၼ်ၸိူင်ႉၼင်ႇၵူႈပွၵ်ႈ လူဝ်ႇမိူဝ်ႈလႂ်ႁွင်ႉၵၼ် ႁွင်ႉၵၼ်မိူဝ်ႈလႂ်ၵေႃႈ ၵႂႃႇၸူးၵၼ်လႆႈ။ ဢၼ်ဝႃႈၼႆႉ မၼ်းပဵၼ်ယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈဢွၼ်တၢင်းၼႆႉ ၶဝ်ဝႃႈ ပၢင်ၵုမ်လူင်မိူင်းႁူမ်ႈတုမ် ၼႃႇ ဢမ်ႇၸႂ်ႈ ပၢင်ၵုမ်လူင်လွင်ႈငမ်းယဵၼ်မိူင်းႁူမ်ႈတုမ် ၼႆႉ ဢမ်ႇလႆႈႁဵတ်းမႃးၵေႃႈ ႁိုင်ယဝ်ႉ လႆႈမႃး 2 ပီယဝ်ႉ။ တီႈတႄႉမၼ်း ဢၼ်ႁဝ်းတူၵ်းလူင်းၵၼ်ဝႆႉၼႆႉ လူဝ်ႇႁဵတ်း 6 လိူၼ်ၼိုင်ႈပွၵ်ႈၼႆႉ ႁဝ်းယင်းဢမ်ႇလႆႈႁဵတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈႁဝ်းလႆႈၸတ်းႁဵတ်းမိူဝ်ႈ လိူၼ်ဢေႇပရႄႇ ၼႃႇ ပႆႇသဵင်ႈၼႆႉ ၼႆႉတႅပ်းတတ်းမိူဝ်ႈပၢင်ၵုမ် လိူၼ်ၸၼ်ႇဝႃႇရီႇ တီႈဝဵင်းတႃႈၼေႇပျီႇတေႃႇ ၶဝ်လႆႈတႅပ်းတတ်းဝႆႉ ၼႃႇ။ တင်းၾၢႆႇၽူႈဢွၼ်ႁူဝ် ၾၢႆႇသိုၵ်းမၢၼ်ႈ ၽူႈဢွၼ်ႁူဝ် ၾၢႆႇၵၢၼ်မိူင်းမၢၼ်ႈ ၼၢင်းဢွင်ႇသၢၼ်းသူႉၵျီႇ ပႃးၸဵမ် ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ဢၼ်ပဵၼ်ၽူႈဢွၼ်ႁူဝ် PPST ၸုမ်းလူင်းလၢႆးမိုဝ်း 10 ၸုမ်းၼႆႉ ၶဝ်ၵေႃႈလႆႈၸႂ်ၵၼ် ဝႃႈႁဝ်းတေႁဵတ်းပၢင်ၵုမ်မိူဝ်ႈ လိူၼ်ဢေႇပရႄႇ ပႆႇသဵင်ႈၼၼ်ႉ။ ၵမ်းၼႆႉ လိူၼ်မၢတ်ႉၶျ်ၼႆႉ တၢင်းမိူင်းမၢၼ်ႈၵေႃႈ ပိုၼ်ၽၢဝ်ႇဝႃႈ မိူဝ်ႈလဵဝ် ၵူၼ်းပဵၼ်ၶူဝ်ႇဝိတ်ႉၼႆႉ တေမီးမႃးယဝ်ႉၼႆ ပေႃးဝႃႈၸိူင်ႉၼၼ်ၼႆၵေႃႈ လွင်ႈတႃႇတေႁွင်ႉပၢင်ၵုမ်ၵၼ်ဝႃႈ တွၼ်ႈတေၶွၼ်ႈတုမ်ၵၼ်ဝႃႈ မၼ်းယၢပ်ႇတႄႉတႄႉ။ ဢေႃႈၶႃႈ။ မၼ်းယၢပ်ႇမႃးတႄႉတႄႉႁေ တေႃႇပေႃးထိုင်ဝႃႈ လုၵ်ႉတီႈမိူင်းထႆးႁေ ၵႂႃႇၸူးမိူင်းမၢၼ်ႈၵေႃႈ ပိူၼ်ႈၵေႃႈပိၵ်ႉၵၼ်မႃးယဝ်ႉ။ မၼ်းပဵၼ်မႃးၸိူင်ႉၼၼ်ၼေႃႈ။ ပေႃးပဵၼ်မႃးၸိူင်ႉၼၼ်ၼႆ တေႁဵတ်းႁိုဝ်ၼႆ ဢၼ်ႁဝ်း ပၢင်ၵုမ်ႁဝ်းၵေႃႈ လူဝ်ႇႁဵတ်းယူႇ ဢမ်ႇလႆႈႁဵတ်းပေႃးႁိုင်ယဝ်ႉ။ ပေႃးၸိူင်ႉၼၼ်ၼႆ ၵမ်းလိုၼ်းသုတ်းၼႆႉၵေႃႈ တၢင်းၾၢႆႇ မိူင်းမၢၼ်ႈၵေႃႈဝႃႈ ၵမ်းၼႆႉ ပေႃးႁဝ်းဢမ်ႇႁဵတ်းဢမ်ႇပဵၼ်ယဝ်ႉၼႆ ၶဝ်ၵေႃႈၵပ်းသိုပ်ႇတိတ်းတေႃႇမႃးတီႈလူင်ပွင်ၸိုင်ႈထႆး။ လူင်ပွင်ၸိုင်ႈထႆးၵေႃႈဝႃႈ ပေႃးၸဝ်ႈၵႂႃႇၵေႃႈၵႂႃႇ ပေႃးၸဝ်ႈမႃးၼႆတႄႉ မႃးၶိုၼ်းၼႆႉ တေမႃးၽၢၼ်ႇၼႂ်းလိၼ်ထႆးၼႆတႄႉ တၵ်းတေလႆႈၺႃးၵူတ်ႇ ၼၼ်ႉလႄႈ ပိူၼ်ႈၵေႃႈ တိုၼ်းသင်ႇဝႆႉဢႃႈ ၼေႃႈ။ ပေႃးၸိူင်ႉၼၼ်ၵေႃႈ လိူၼ်ဢေႃးၵၢတ်ႉၼႆႉၵေႃႈ ဢွၵ်ႇတၢင်းၵႂႃႇ ဝၼ်းထီႉ 9 လိူၼ်ဢေႃးၵၢတ်ႉ ဝၼ်းထီႉ 9 ၼႆႉ ဢွၵ်ႇတၢင်းၵႂႃႇ။ ဝၼ်းထီႉ 21 ဝၼ်းထီႉ 19 တေႃႇ 21 ၼႆႉ လႆႈႁဵတ်း ပၢင်ၵုမ်လူင် လွင်ႈငမ်းယဵၼ် တီႈပုၼ်ႉ။ ႁဵတ်းၼၼ်မႃးသေယဝ်ႉၵေႃႈ သမ်ႉပႆႇယဝ်ႉၵွၼ်ႇ။ ပေႃးၶူဝ်ႇဝိတ်ႉၼႆႉ တေၶႅၼ်းမႃးၼိုင်ႈ လိူၼ်သွင်လိူၼ်ၼႆႉ ႁႂ်ႈႁဝ်းလႆႈၺႃးၵၼ်ၼႆႉ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ပႆႇလႆႈၺႃးၵၼ်။ ဢၼ်ၼႆႉပဵၼ် လွင်ႈယၢပ်ႇၽိုတ်ႇၼႂ်းၽၢႆႇ လွင်ႈၵၢၼ်ငမ်းယဵၼ်ၼၼ်ႉၵေႃႈ ၵူၺ်းဢၼ်လီၼႆႉၵေႃႈ မၼ်းၵေႃႈမီး။ ဢၼ်လီၼႆႉ ပဵၼ်သင်လႃႇၼႆ မိူဝ်ႈဢွၼ်တၢင်းၼႆႉ မီးသင်ၵေႃႈ တူဝ်တေႃႇတူဝ် လူဝ်ႇႁူပ်ႉၵၼ်၊ သမ်ႉလူဝ်ႇၺႃးၵၼ်တီႈလဵဝ်၊ လူဝ်ႇမႃးၶွၼ်ႈတုမ်ၵၼ်တီႈလဵဝ်။ ၵူၺ်းမိူဝ်ႈလဵဝ်ၼႆႉ ႁဵတ်းဢမ်ႇလႆႈယဝ်ႉ၊ ႁဵတ်းဢမ်ႇလႆႈယဝ်ႉၼႆၵေႃႈ လႆႈၸႂ်ႉ ဢွၼ်ႇလၢႆး လႆႈႁဵတ်းမႃး။ ဢွၼ်ႇလၢႆးႁဵတ်းမႃးၼႆႉ မိူဝ်ႈၸဵမ်မိူဝ်ႈလၢႆပီဢႃႈ၊ ပိူၼ်ႈၸႂ်ႉသၵၢႆႉပႆႇႁဵတ်းမႃးလၢႆပီဢႃႈ။ ၵူၺ်းဢမ်ႇမီးၽႂ်ယၢမ်ႈၼႃႇ၊ ဢမ်ႇမိုတ်ႈဢမ်ႇယၢမ်ႈ၊ ပိူၼ်ႈၵေႃႈဢမ်ႇပေႃးၶႂ်ႈၸႂ်ႉ။ ၵူၺ်းၵမ်းၼႆႉတႄႉ ငဝ်းလၢႆးမၼ်းဢီးမႃးၵူႈၽၢႆႇဢဝ်လႄႈ ဢမ်ႇၸၢင်ႈႁဵတ်းႁိုဝ်၊ ၵႂႃႇလႆႈၸႂ်ႉဢွၼ်ႇလၢႆး လၢတ်ႈတေႃႇၵၼ်မႃး။ ပေႃးလၢတ်ႈတေႃႇၵၼ်ၼႆမႃးၼႆႉ မိူဝ်ႈတဵင်ႈၼႆႉတႄႉ မၼ်းဢမ်ႇပေႃးမိုတ်ႈလီ ဢမ်ႇပေႃးယၢမ်ႈလီလႄႈ မၼ်းၵေႃႈ ၵွင်ႈၵွင်ႈၵႂႃႇၵႂႃႇၽွင်ႈ။ ၵူၺ်းမိူဝ်ႈလဵဝ်ၼႆႉတႄႉ ငၢႆႈလီၼႃႇ။ မိူဝ်ႈတႄႇၼႆႉ ႁဝ်းတေႁဵတ်းပၢင်ၵုမ် 2 မူင်းၼႆႉ ဝၢႆးမူင်းႁဝ်းပေႃးသုၵ်ႉသၵ်ႉၼႃႇၼႆႉ ၼႃႇ လူဝ်ႇႁၢင်ႈႁဵၼ်းၼႃႇ။ မိူဝ်ႈလဵဝ်ၼႆႉ ပၢင်ၵုမ်လူဝ်ႇႁဵတ်းထႅင်ႈ 2 မူင်းၼႆႉၵေႃႈ လူဝ်ႇ 5 မိၼိတ်ႉ ႁဝ်းၸင်ႇၵွႆႈမႃးပိုတ်ႇၼႆႉ မၼ်းၵေႃႈၶိုၼ်းလီ။ မၼ်းၵေႃႈပဵၼ်လွင်ႈၸိူဝ်းၼႆႉၼႆႉ ပေႃးၽၢႆႇၼိုင်ႈတၢင်းၼိုင်ႈၼႆႉ မၼ်းၵေႃႈဝႃႈ မၼ်းပဵၼ်ဢၼ်ယၢပ်ႇမႃး၊ ၵူၺ်းၽၢႆႇၼိုင်ႈတၢင်းၼိုင်ႈၼႆႉ မၼ်းပဵၼ်ဢၼ်ငၢႆႈ တေလႆႈဝႃႈၸိူင်ႉၼၼ်ၼေႃႈ။ ႁႂ်ႈပေႃးထိုင်ၼင်ႇဢူၵ်းၼင်ႇၸႂ်ၼႆႉတႄႉ မၼ်းမိူၼ်တူဝ်တေႃႇတူဝ်ၺႃးၵၼ်လႄႈ ၼႆႉတႄႉ ဢမၢၼ်ႇမၼ်းယဝ်ႉၼေႃႈ။ ႁဝ်းတူၺ်းလူး မိူဝ်ႈလဵဝ်ၼႆႉ ပၼ်ႁႃ ပီႈၼွင်ႉတႆးပွတ်းႁွင်ႇလႄႈ တႆးပွတ်းၸၢၼ်း မႃးမီးယဝ်ႉၼႃႇ။ ပေႃးမႃးမီးယဝ်ႉၼႆၵေႃႈ ၵူႈပွၵ်ႈၼႆႉတႄႉဝႃႈ ဢူဝ်း ၵူၼ်းလူင်ၶဝ်ဢမ်ႇၺႃးၵၼ်ၼႆၼေႃႈ။ ပိူၼ်ႈဝႃႈၸိူင်ႉၼၼ် မိူဝ်ႈလဵဝ်ၼႆႉ ဢမ်ႇလႆႈမႆႈၸႂ်ဢဝ် ၵူၼ်းလူင်ၶဝ်ၼႆႉ ၼင်ႇၵၼ် ပိူၼ်ႈၺႃးၵၼ်ၼႂ်းဢွၼ်ႇလၢႆးဢဝ်လႃႇ။ ဢၼ်ၼႆႉၵေႃႈ မၼ်းပဵၼ်ဢၼ်လီလူး ၸႂ်ႈ။ ၶႃႈ ဢႃႇၸၢၼ်ႇၶႃႈ မိူဝ်ႈၽွင်းလိူၼ်ဢေႃးၵၢတ်ႉ တီႈပူၼ်ႉမႃးၼၼ်ႉၶႃႈဢေႃႈ တီႈပၢင်ၵုမ်လူင် ပၢင်လူင်တီႈၼေႇပျီႇတေႃႇၼၼ်ႉၶႃႈၼႃႇ ဢိင်ၼိူဝ်ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ၼၼ်ႉၶႃႈ ဢၼ်ၸတ်းႁဵတ်းၵႂႃႇၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈမႃးတႅၵ်ႈတူၺ်း မိူၼ်ၸိူင်ႉၼင်ႇ ၵူႈပွၵ်ႈပွၵ်ႈပူၼ်ႉမႃးၼႆႉ မၼ်းပိူင်ႈၵၼ်ၸိူင်ႉႁိုဝ် ဢၼ်ၼႆႉ ၶႂ်ႈၼႄၽွင်ႈၸွင်ႇလႆႈၶႃႈ။ လႆႈၵႂႃႇ ၶႃႈ။ မိူဝ်ႈႁဝ်းၵႂႃႇၼႂ်းဝၼ်းထီႉ 9 ၼေႃႈ ပေႃးမိူဝ်းၽႅဝ်တီႈပုၼ်ႉၼႆႉၵေႃႈ ပိူၼ်ႈၵေႃႈ မႃးၵူတ်ႇႁဝ်းၵမ်းလဵဝ်ၼေႃႈ၊ မႃးၸူၵ်းၶူႈလင်ႁဝ်း မႃးၸူၵ်းၶူႈၵူင်ၶေႃးႁဝ်းႁေ ပိူၼ်ႈႁွင်ႉဝႃႈ swab test ၼႆဝႃႈ။ ပေႃးဝႃႈ ၵူတ်ႇမိူဝ်ႈၼႆႉၼႆ မိူဝ်ႈၽုၵ်ႈ ၸင်ႇပႆႇႁူႉ မၼ်းပဵၼ်ၸိူင်ႉၼၼ်ၼႃႇ။ မိူဝ်ႈလဵဝ်ၼႆႉတႄႉ ၵူတ်ႇမိူဝ်ႈၼႆႉ ႁူႉမိူဝ်ႈၼႆႉ မၼ်းၵေႃႈပိူင်ႈမႃးၸိူင်ႉၼႆၼႃႇ။ ၶိူင်ႈမၼ်းၵေႃႈၵႂႃႇၵၼ်။ ပေႃးႁဝ်းၵႂႃႇၽႅဝ်တီႈပုၼ်ႉ ဝၼ်းထီႉ 16 မႃးၼႆႉၵေႃႈ တီႈယၢၼ်ႇၵုင်ႇၼႆႉ ပဵၼ်ဢဝ်ဝႃႈ တီႈယၶႅင်ႇ ပဵၼ်ဢဝ်ဝႃႈၼႆ မၼ်းၵေႃႈဢွၵ်ႇမႃးၼႃႇ။ ပဵၼ်မႃးၼႆသေတႃႉၵေႃႈ ပိူၼ်ႈပေႃးႁၢင်ႈႁႅၼ်းဝႆႉထႃႈလူး။ ၸဵမ်မိူဝ်ႈလိူၼ်ၸူႇလၢႆႇၸိူဝ်းၼႆႉ ပိူၼ်ႈပေႃးတိုၵ်ႉႁူပ်ႉထူပ်းၵၼ်တင်း ၵူႈၽၢႆႇၽၢႆႇ ၶဝ်ႁၢင်ႈႁႅၼ်းဝႆႉ။ ၵူႈပွၵ်ႈႁဝ်း ၶဝ်ႈႁူင်း ၶဝ်ႈပၢင်ၵုမ်ၼႆႉ လူဝ်ႇၶဝ်ႈပဵၼ်ၵူၼ်း 700 ၼႃႇ။ မိူဝ်ႈလဵဝ်ၼႆႉ တတ်းလူင်းပႅတ်ႈယဝ်ႉၼႃႇ။ မိူၼ် ၸုမ်းယိပ်းၵွင်ႈၶဝ်ၼႆႉ လူဝ်ႇလႆႈၶဝ်ႈ ၼေႃႈ၊ ၸုမ်းၽၢႆႇလၢႆးလုၵ်ႉၽိုၼ်ႉၶဝ်ၼႆႉ တေလႆႈၶဝ်ႈ 150 ၼႆႉ တေလႆႈၶဝ်ႈ 50 ၵူၺ်း။ တတ်းလူင်းပႅတ်ႈ သၢမ်ပုၼ်ႈၼိုင်ႈပုၼ်ႈ။ လူင်ပွင်ၸိုင်ႈ လူဝ်ႇလႆႈၶဝ်ႈ 150 ၵေႃႈ 50 ၵူၺ်း၊ တပ်ႉသိုၵ်း လူဝ်ႇလႆႈၶဝ်ႈ 150 ၵေႃႈ 50 ၵူၺ်းၼႃႇ။ တတ်းလူင်း တတ်းလူင်း ၵိုတ်းတင်းမူတ်းၼႆႉ 230 ၵူၺ်း။ ဢဝ် 230 ၵူၺ်းယဝ်ႉၵေႃႈ ပေႃးၵႂႃႇၼင်ႈၼႆၵေႃႈ ဢမ်ႇလႆႈၼင်ႈ သွၼ်ႉၵၼ်၊ မၼ်းၶႅင်တီႈၼင်ႈၵၼ်ၼႃႇ။ ၼႂ်းၵဵင်ၼႆႉ ႁဝ်းမႃးဝၢင်းပပ်ႉၼႆႉ ႁဝ်းဝၢင်းထူင်ႁဝ်းၼႆႉ ထၢင်ႇဝၢင်းၸိူင်ႉၼႆ ၼင်ႈႁႂ်ႈလႆႈ ၶဝ်ႈၵႂႃႇၼႆႉ လႆႈသုၵ်ႈမိုဝ်း ၶဝ်ႈၵႂႃႇလႆႈ သႂ်ႇဝႆႉၼႃႈၵၢပ်ႈ ၽႃႈတူမ်း သူပ်းတူမ်း ၶူႈလင်ဝႆႉ တေႃႇပၢင်ၵုမ်ပေႃးယဝ်ႉၼၼ်ႉ ပဵၼ်လၢႆးၼၼ်ႉ။ ဢေႃႈၶႃႈ ဢိင်ၼိူဝ်မိူဝ်ႈပၢင်ၵုမ်ၼၼ်ႉႁေၶႃႈၼေႃႈ လိူဝ်သေလွင်ႈၵၢၼ်မိူင်းယဝ်ႉ ဢၼ်ဢုပ်ႇဢူဝ်းၵၼ်သေ ဢၼ်လႆႈၶေႃႈတူၵ်းလူင်းၸိူင်ႉၼႆၶႃႈ ဢၼ်ၶႂ်ႈမွၵ်ႇလၢတ်ႈၼႄပၼ်ၵူၼ်းမိူင်းႁူႉ မီးၸိူင်ႉႁိုဝ်ၽွင်ႈၶႃႈ။ ႁူမ်ႈပႃးထိုင် တွၼ်ႈတႃႇတေၵႅတ်ႇၵင်ႈတၢင်းပဵၼ်ၶူဝ်ႇဝိတ်ႉ 19 ၸိူင်ႉၼႆ ၸွင်ႇဢုပ်ႇပႃးၶႃႈ။ ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉၼႆႉတႄႉ ဢုပ်ႇၵၼ်ၼႆႉ ဢမ်ႇလႆႈယိၼ်းၼေႃႈ တီႈၼၼ်ႈၼႃႇ။ ၵွပ်ႈပိူဝ်ႈဝႃႈ မၼ်းၵေႃႈ တႄႇႁဵတ်းမႃး ဢွၼ်တၢင်းဢဝ်လူး။ ဢၼ်လူင်ၼႆႉတႄႉ မၼ်းၵေႃႈပဵၼ်သင်လႃႇ မိူဝ်ႈၼၼ်ႉ လႆႈဢုပ်ႇဢူဝ်းၵၼ်ၼႆႉ တင်းမူတ်းမီးယူႇသၢမ်တွၼ်ႈၼေႃႈ။ တွၼ်ႈၼိုင်ႈၼႆႉတႄႉ မၼ်းပဵၼ်သင်လႃႇၼႆ ၵဵဝ်ႇၵပ်းလူၺ်ႈလွင်ႈ ယုင်ႈၵၢၼ်ဢုပ်ႇဢူဝ်းၼႆႉ ႁဝ်းထုၵ်ႇလီလႆႈမူၼ်ႉမႄးၵႂႃႇၸိူင်ႉႁိုဝ် ဢၼ်ဝႃႈၼႆႉ ၶဝ်ၵေႃႈတႅပ်းတတ်းလႆႈဝႃႈ ၼႂ်းယုင်ႈၶၢပ်ႈၵၢၼ်ဢုပ်ႇဢူဝ်းၼႆႉ ႁဝ်းလူဝ်ႇလႆႈမႃးမႄးတီႈ ႁူဝ်ၶေႃႈမၼ်း ဢီႈသင်လၢႆလၢႆၼႆႉ ၶဝ်တႅပ်းတတ်း။ သွင်ၼႆႉသမ်ႉ ပေႃးဝၢႆး 2020 ၵႂႃႇၼႆႉ ဢၼ်ႁဝ်းတေဢုပ်ႇဢူဝ်းၵၼ်ၵႂႃႇၼႆႉ တေမီးႁူဝ်ၶေႃႈသင်လၢႆလၢႆ ၼႃႇ ႁူဝ်ၶေႃႈသင်လၢႆ သမ်ႉတေဢုပ်ႇၵႂႃႇလၢႆလႂ် ဢုပ်ႇၵႂႃႇလၢႆလႂ်ၼႆႉ မၼ်းတေမီးၼႆႉ ဢွၼ်တၢင်းသုတ်း ႁဝ်းတေဢုပ်ႇတွၼ်ႈၵၢၼ်မိူင်း ပေႃးဝႃႈဢုပ်ႇလွင်ႈၵၢၼ်မိူင်းၼႆႉယဝ်ႉၼႆၵေႃႈ မၼ်းတေမႃးဢုပ်ႇလွင်ႈၾၢႆႇထႅၵ်ႉၼိၵ်ႉ မၢၼ်ႈႁွင်ႉဝႃႈ ၼီးပိၺ်ႇၺႃႇ ၼေႃႈ။ ပေႃးၼၼ်ယဝ်ႉၵေႃႈ တေမႃးထိုင်ၸၼ်ႉၵေႃႈ တေမႃးတႅပ်းတတ်းႁႄႉ ၽေႃႇၼမ်ႉၽေႃႇတူဝ် ၸိူင်ႉၼႆ ၼႆႉမၼ်း ပေႃးဝၢႆးလင် 2020 ၼႆႉ ႁဝ်းတေႁဵတ်းၵႂႃႇၸိူင်ႉၼႆဢေႃႈ။ ဢမ်ႇၸႂ်ႈလႄႈဝႃႈ ႁဝ်းတေ ငုမ်း လၢမ်းလၢမ်း ငုမ်းငုမ်းႁေ တေႁဵတ်းၵႂႃႇ ဢမ်ႇၸႂ်ႈ။ ႁဝ်းတိုၼ်းတေဢုပ်ႇၵႂႃႇ ႁူဝ်ၶေႃႈၸိူင်ႉၼႆၶႃႈ 2020 ၼႆႉ။ သၢမ်ၼႆႉသမ်ႉ ဢၼ်ႁဝ်းတေဢုပ်ႇဢူဝ်းၵႂႃႇထႅင်ႈၼႆႉ မၼ်းပဵၼ်လၵ်းၵၢၼ်မိူင်းႁူမ်ႈတုမ်။ လၵ်းၵၢၼ်မိူင်းႁူမ်ႈတုမ်ၼႆႉ မီးသင်ၽွင်ႈ ဢၼ်ၼႆႉ ႁဝ်းတေဢုပ်ႇၵႂႃႇႁႂ်ႈပေႃးယဝ်ႉ ဝႃႈၸိူင်ႉၼၼ်ၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းသၢမ်တွၼ်ႈၼႆႉ ဢၼ်လမ်ႇလွင်ႈလူင်ၼႆႉ ပိူၼ်ႈၵေႃႈဝႃႈ မၼ်းမီးသွင်ၶေႃႈ။ ၶေႃႈၼိုင်ႈၼႆႉ ပဵၼ်သင်လႃႇၼႆ မိူဝ်ႈဢွၼ်တၢင်းပိူၼ်ႈဝႃႈ ၶၵ်ႉၵၢၼ်ငမ်းယဵၼ်ၼႆႉ 2020 ပူၼ်ႉယဝ်ႉၵေႃႈ တေဢမ်ႇမီးယဝ်ႉ၊ လူဝ်ႇယိုဝ်းၵၼ်ၵူၺ်းယဝ်ႉ။ ပိူၼ်ႈထၢင်ႇၸိူင်ႉၼႆ ၼႆႉၸႃႉ သင်လင် 2020 ၼႆႉၵေႃႈ ႁဝ်းတေသိုပ်ႇႁဵတ်းၵႂႃႇ ၼႆႉမၼ်းပဵၼ်ဢၼ်ၼႆႉ။ သွင်ၼႆႉသမ်ႉ ပဵၼ်သင်လႃႇၼႆ မိူဝ်ႈဢွၼ်တၢင်းၼႆႉဝႃႈ တေမီးလွင်ႈၸႅၵ်ႇၽႄဢႃႇၼႃႇၵၼ်၊ တေမီးလွင်ႈၸႅၵ်ႇၽႄ လွင်ႈၵဵပ်းၶွၼ်ႇၵၼ်၊ တေၸႅၵ်ႇၽႄ ၵဵဝ်ႇၵပ်းလူၺ်ႈလွင်ႈငိုၼ်းတွင်းၵၼ်ဝႃႈ လွင်ႈၶူဝ်းၶွင်သၽႃႇဝဝႃႈ ၸိူင်ႉၼႆ လၢတ်ႈဝႆႉယူႇ။ ၵူၺ်းၵႃႈ ဢမ်ႇမီးဝႆႉဝႃႈ တေၸႅၵ်ႇၽႄလူၺ်ႈလၢႆးလႂ်ၼႆ ဢမ်ႇမီးဝႆႉၼႃႇ။ ၵမ်းၼႆႉ မီးလွင်ႈတႅပ်းတတ်းဝႃႈ တေမီးၵၢၼ်ၸႅၵ်ႇၽႄဢႃႇၼႃႇ လွင်ႈၵဵပ်းၶွၼ်ႇ လွင်ႈၶူဝ်းၶွင်သၽႃႇဝ လွင်ႈငိုၼ်းတွင်း ၸွမ်းၼင်ႇပၵ်းပိူင် မိူင်းႁူမ်ႈတုမ်မီး ၼႆႉ ၶဝ်လႆႈၸႂ်ႉၵႂၢမ်းဝႃႈ ၸွမ်းၼင်ႇပၵ်းပိူင်ၾႅတ်ႇတရႄႇမီး ဝႃႈၸိူင်ႉၼၼ်။ ဢၼ်ၼႆႉ တၢင်းၾၢႆႇၵူၼ်းလူင်တင်းၼမ်ၵေႃႈ ၶဝ်ၵေႃႈဝႃႈ မၼ်းပဵၼ်ၶေႃႈတႅပ်းတတ်းဢၼ်လမ်ႇလွင်ႈတီႈသုတ်းယဝ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉ ဢမ်ႇပေႃးတႅတ်ႈတေႃးလီ၊ ၵမ်းၼႆႉ မၼ်းတႅတ်ႈတေႃးမႃးယဝ်ႉ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈဢွၼ်တၢင်း ႁဝ်းၼႆႉမႃးၸူးတီႈၽၵ်းတူလူင်ၵူၺ်း မၼ်းပိုတ်ႇလႆႈၵၢၵ်ႇသေႃးမၼ်း။ မိူဝ်ႈလဵဝ်ၼႆႉ ႁဝ်းပိုတ်ႇလႆႈၵၢၵ်ႇသေႃးမၼ်းယဝ်ႉ။ ၵၢၵ်ႇသေႃးတႃႇတေပိုတ်ႇၼႆႉမီးယဝ်ႉ။ ႁဝ်းႁူႉယူႇ ပေႃးပိုတ်ႇယဝ်ႉ ၵၢၵ်ႇသေႃးယဝ်ႉ တေလႆႈၶဝ်ႈၵႂႃႇတၢင်းၼႂ်းၼႆႉ မၼ်းၵေႃႈ ႁိူၼ်းၼႆႉ ဢမ်ႇလႆႈတီႈ ဢမ်ႇလႆႈလုမ်းလႃးမႃးႁိုင်လႄႈ မၼ်းႁူၵ်းႁဝ်းၶၢမ်ႇႁၢမ်ႈၼႆႉ မၼ်းမီးဝႃႈ တေလႆႈပတ်းၽဵဝ်ႈႁေ တီႈၽဵဝ်ႈႁေ တေလႆႈၶဝ်ႈၵႂႃႇၼႆႉ ႁူႉႁူႉယူႇ။ ၵူၺ်း ယွၼ်ႉပိူဝ်ႈဝႃႈ ႁဝ်းမီးၵၢၵ်ႇသေႃး ၶဝ်ႈၵႂႃႇလႆႈၼႆၵေႃႈ ႁဵတ်းႁိုဝ်ၵေႃႈ ႁဝ်းၵေႃႈတေမီးဢဵၼ်ႁႅင်း သွင် ဢဵၼ်ႁႅင်းၸႂ်ႁေ သိုပ်ႇၶဝ်ႈၵႂႃႇလႆႈထႅင်ႈ ၶဝ်ဝႃႈၸိူင်ႉၼႆယဝ်ႉ။ ၵူၺ်းၵႃႈ မၼ်းၵမ်းၼႆႉတႄႉ မၼ်းတေဢမ်ႇၸႂ်ႈလႄႈဝႃႈ ႁဝ်းတေႁဵတ်းၵႂႃႇ 5 ပီဢမ်ႇယဝ်ႉၵေႃႈ ထႅင်ႈ 5 ပီၵေႃႈ ထႅင်ႈ 5 ပီဢမ်ႇယဝ်ႉၵေႃႈ ထႅင်ႈ 5 ပီဢႃႈ တေၵႂႃႇ ဢမ်ႇသုတ်းဢမ်ႇဝၢႆး ၸိူင်ႉၼၼ်ၸႃႉ။ ၵမ်းၼႆႉတႄႉ တေတမ်းပိူင်မၼ်းဝႃႈ ၼႂ်း 5 ပီၼႆႉ ႁႂ်ႈလႆႈၸိူင်ႉႁိုဝ်ၼႆ ႁဝ်းတေလႆႈဝၢင်းၽႅၼ်လီလီႁေ ႁဵတ်းၵႂႃႇ။ တႃႇတေဝၢင်းၽႅၼ်ၼႆႉၵေႃႈ ႁဝ်းၵေႃႈမီးၶၢဝ်းယၢမ်းမၼ်းယူႇ။ ၵွပ်ႈပိူဝ်ႈဝႃႈ ဢီႈသင်လႃႇၼႆ လိူၼ်ၼူဝ်ႇဝႅမ်ႇပႃႇၼႆႉ တင်းမိူင်းၵေႃႈ တေမီးလိူၵ်ႈတင်ႈ။ တေႃႇပေႃးထိုင် လူင်ပွင်ၸိုင်ႈမႂ်ႇ တေၶိုၼ်ႈမႃးၼႆႉ မၼ်းၵေႃႈတေလႆႈပိုတ်ႇတေႃႇထိုင် လိူၼ်မၢတ်ႉၶျ်သဵင်ႈၵႂႃႇ။ ၼႂ်းၵႄႈၼႆႉ ႁဝ်းတေလႆႈႁၢင်ႈႁႅၼ်းၵႂႃႇ။ မၢင်မဵဝ်းၼႆႉ ႁဝ်းႁၢင်ႈႁႅၼ်းၽႂ်မၼ်း၊ EAO ၼႆႉၵေႃႈ EAO ႁင်းမၼ်း၊ လူင်ပွင်ၸိုင်ႈၵေႃႈ လူင်ပွင်ၸိုင်ႈႁင်းမၼ်း တေပဵၼ်ၸိူင်ႉၼၼ်။ ၵႄႈမၢင်မဵဝ်းၵေႃႈ ဢၼ်ႁဝ်းမဵဝ်း ဢၼ်ႁူမ်ႈမိုဝ်းဢၼ်လႂ်ၵေႃႈ ႁဝ်းၵေႃႈတေႁူမ်ႈမိုဝ်းၵၼ်ၵႂႃႇၼႆ ၶဝ်ၵေႃႈႁဵတ်းမႃး။ ႁဵတ်းမႃးၼႆၵေႃႈ မိူဝ်ႈလဵဝ် တင်းသွင်ၽၢႆႇၼႆႉ လႆႈယိၼ်းဝႃႈ ဢမ်ႇပေႃးႁိုင် ပေႃးၼၢၼ်း ၼႂ်းဝၼ်းသွင်ဝၼ်းၼၼ်ႉ ၶဝ်တေၺႃးၵၼ် ဢုပ်ႇၵၼ်ၼႂ်းတၢင်းဢွၼ်ႊလၢႆႊယူႇၼေႃႈ။ ဢေႃႈၶႃႈ မိူဝ်ႈပၢင်ၵုမ်လူင် ပီ 521 တီႈပူၼ်ႉမႃးၼၼ်ႉၶႃႈၼေႃႈ ယူႇတီႈၼႂ်းသၢႆတႃၵူၼ်းမိူင်းတူၺ်းတႄႉၵေႃႈဝႃႈ ဢေႃႈ မိူၼ်ယဝ်ႉတူဝ်ႈလီငၢမ်းၵႂႃႇ ဢုပ်ႇဢူဝ်းၵၼ် ယဝ်ႉတူဝ်ႈလီငၢမ်းၵႂႃႇ ႁဵတ်းၼၼ်ၶႃႈဢေႃႈ။ ဢေႃႈၶႃႈ ယူႇတီႈဢႃႇၸၢၼ်ႇၶိုၼ်းသႂ်ႁဝ်းၶႃႈသေ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ယဝ်ႉၵေႃႈ မီးလွင်ႈႁၢၼ်ႉၸႂ်ၸိူင်ႉႁိုဝ်ၽွင်ႈ ဢိင်မိူဝ်ႈပၢင်ၵုမ်တီႈယဝ်ႉမႃးၼၼ်ႉၶႃႈၼေႃႈ ဢၼ်ႁၢၼ်ႉၸႂ်မၼ်းမီးၸိူင်ႉႁိုဝ်ၽွင်ႈၶႃႈ။ မၼ်းၵေႃႈမိူၼ်ၸိူင်ႉလၢတ်ႈၼၼ်ႉၼေႃႈ ဢၼ်လီပေႃးၸႂ်ၼႆႉတႄႉ မၼ်းပဵၼ်ဢၼ်ဝႃႈ ၵမ်းၼႆႉ မီးၶေႃႈတႅပ်းတႄႉတႄႉ ၼိုင်ႈ လင် 2020 ႁဝ်းတေသိုပ်ႇႁဵတ်းၵႂႃႇ။ သွင် ၵဵဝ်ႇၵပ်းလူၺ်ႈလွင်ႈၸႅၵ်ႇၽႄဢႃႇၼႃႇငိုၼ်းတွင်းဝႃႈ လွင်ႈသၽႃႇဝ ၶူဝ်းၶွင်သၽႃႇဝဝႃႈ လွင်ႈၵဵပ်းၶွၼ်ႇဝႃႈ ၸိူင်ႉၼႆ ႁဝ်းတေမီးလွင်ႈၸႅၵ်ႇၽႄၵၼ် တႄႉတႄႉတေႃႇတေႃႇ ၸွမ်းၼင်ႇပၵ်းပိူင် ၾႅတ်ႇတရႄႇမီး ၼႆႉမၼ်းပဵၼ် ဢၼ်ၶိုပ်ႈၼႃႈမႃးလူင်တႄႉတႄႉ။ ဝၢႆးသေလူင်းလၢႆးမိုဝ်း NCA မႃး မိူဝ်ႈ 2015 မႃးၼႆႉ ၼႂ်း 5 ပီၼႆႉ ၼႆႉပဵၼ်ၶေႃႈတႅပ်းတတ်း ဢၼ်လမ်ႇလွင်ႈတီႈသုတ်း ႁဝ်းတေလႆႈဝႃႈၸိူင်ႉၼႆ။ ၵူၺ်းမၼ်းပွင်ႇဝႃႈ လႆႈၵၢၵ်ႇသေႃးၼႆႉယဝ်ႉၵေႃႈ မၼ်းတေငၢႆႈၵႂႃႇ မၼ်းၸႂ်ႈ မိူၼ်ၸိူင်ႉၼင်ႇလၢတ်ႈၼၼ်ႉၼေႃႈ။ ႁိူၼ်းၼႆႉ ဢမ်ႇလႆႈတူၺ်းလုမ်းလႃးမႃး ႁူၵ်းႁူၵ်းႁၢမ်းႁၢမ်း မိူၼ်ႁဝ်းတေလႆႈတီႈတီႈၽဵဝ်ႈၽဵဝ်ႈလႆႈၵႂႃႇ တႄႉတႄႉဝႃႈဝႃႈ မၼ်းတေဢမ်ႇၸႂ်ႈၵၢၼ်ငၢႆႈငၢႆႈ။ ၵူၺ်းၶၢဝ်းယၢမ်းမၼ်းၼၼ်ႉၵေႃႈ မီးၼမ်။ ၵွပ်ႈပိူဝ်ႈဝႃႈဢီႈသင်လႃႇ မိူဝ်ႈႁဝ်းတိုၵ်ႉဢုပ်ႇဢူဝ်းလွင်ႈငမ်းယဵၼ်ယူႇ ႁင်းႁဝ်းၼႆႉ ပီႈၼွင်ႉႁိမ်းႁွမ်းႁိူၼ်းၸမ်ႁဝ်းၼႆႉ ပိူၼ်ႈသမ်ႉၽိတ်းၵၼ်ယူႇၼေႃႈ။ ဢိၼ်းတီးယႃး တင်းၶႄႇၵေႃႈၽိတ်းၵၼ်ယူႇ၊ ႁဝ်းသမ်ႉမီးၼႂ်းၵဵင်း ၼေႃႈ။ ၵမ်းၼႆႉ မိူင်းဢမေႇရိၵၼ်ႇၵေႃႈ ၶဝ်ႈမႃးပႃးႁေ မိူင်းဢမေႇရိၵၼ်ႇၵေႃႈ သမ်ႉၽိတ်းၵၼ်ၵၼ်တင်းၶႄႇ။ ၵျႃႇပၢၼ်ႇၵေႃႈ ၶဝ်ႈမႃးၵေႃႈႁေ ၵျႃႇပၢၼ်ႇၵေႃႈ ၽိတ်းၵၼ်တင်းၶႄႇဝႃႈ ၼေႃႈ။ ဢေႃႉသထရေးလီးယႃး ၶဝ်ႈမႃး ဢေႃႉသထရေးလီးယႃးၵေႃႈ ၽိတ်းၵၼ်တင်းၶႄႇဝႃႈ။ ပေႃးၸိူင်ႉၼၼ် ႁဝ်းၼႆႉ တူၵ်းယူႇၼႂ်းၵၢင်ၼႃႇ လွင်ႈငမ်းယဵၼ်ၼႆႉ ပေႃးႁဝ်းတေႁဵတ်းၵႂႃႇ ထိုင်ထိူဝ်ႉ ထိုင်ထိူဝ်ႉ မၼ်းၶႂ်ႈယဝ်ႉမႃးၵေႃႈ ယဝ်ႉၵႂႃႇၼေႃႈ ပွႆႇဢဝ်ဝႃႈၼႃႇ။ ပေႃးၸိူင်ႉၼၼ်တႄႉ မီးတင်းၼမ် ပိူၼ်ႈၵေႃႈတၵ်ႉမႃး သူၸဝ်ႈလႆႈႁဵတ်းၵႂႃႇ လွႆးလွႆးလႆႈယူႇ။ ၵူၺ်း ၵူဝ်မိူင်းလူင်ၸိူဝ်းၼႆႉ ဢမ်ႇပႂ်ႉသူၸဝ်ႈလႆႈၼၼ်ႉၵူၺ်းယဝ်ႉ။ ပေႃးဢမ်ႇပႂ်ႉသူၸဝ်ႈလႆႈၼႆ မိူင်းသူၸဝ်ႈသမ်ႉမႃးတူၵ်းၼႂ်းၵႄႈၵၢင်မၼ်း။ ပေႃးၵႄႈ ပေႃးၸိူင်ႉၼၼ်ၼႆ ပေႃးသူၸဝ်ႈယင်း ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်ဝႆႉ ဢွၼ်တၢင်းၼႆႉတႄႉ သူၸဝ်ႈတေယၢပ်ႇဢိူဝ်ႈၼႆ ပိူၼ်ႈၵေႃႈတၵ်ႉမႃး။ ယွၼ်ႉပိူဝ်ႈၼၼ်လႄႈ 5 ပီတၢင်းၼႃႈၼႆႉ မၼ်းတေလႆႈၶတ်းၸႂ်တႄႉတႄႉၼႃႇ ႁဝ်းၶႂ်ႈဝႃႈၸိူင်ႉၼႆ။ ဢေႃႈၶႃႈ ၶႃႈ ၵမ်းၼႆႉသမ်ႉ မိူၼ်ၸိူင်ႉၼင်ႇ လွင်ႈဢၼ်ဢမ်ႇႁၢၼ်ႉၸႂ်ၶႃႈဢေႃႈ။ မိူၼ်ၸိူင်ႉဝႃႈ ဢုပ်ႇဢူဝ်းၵၼ်ယၢပ်ႇဢိတ်းၼိုင်ႈ ႁူဝ်ၶေႃႈဢၼ်ၼႆႉၵေႃႈ ဢုပ်ႇဢူဝ်းၵၼ် ပေႃးပွင်ႇၵၼ် ၾၢႆႇၼိုင်ႈၵေႃႈႁၼ်ၾၢႆႇၼိုင်ႈ တွၼ်ႈတႃႇတေဢဝ်ၵႂႃႇဢုပ်ႇၵၼ်ထႅင်ႈ ပၢင်ၵုမ်ထႅင်ႈပွၵ်ႈၼႃႈၵေႃႈ သမ်ႉမီးတၢင်းယၢပ်ႇဝႆႉ လႅပ်ႈတေႁႃၵႄႈလိတ်ႈဢမ်ႇလႆႈလႄႈ ၸိူင်ႉၼႆ ၸွင်ႇမီးၶႃႈ။ သတိလၢတ်ႈဢဝ်လႃႈ မၼ်းၶဝ်ႈၵႂႃႇယဝ်ႉ မၼ်းဢၼ်ႁူၵ်ႉဢၼ်ႁၢမ်းမီးၼမ်ၼႆ ႁဝ်းၵေႃႈလၢတ်ႈ ၵူၺ်းၵႃႈ ႁဝ်းၵေႃႈတေမႃးသပ်းယွႆႈထႅင်ႈဢႃႈၼေႃႈ။ ဢေႃႈ ပဵၼ်ၶႃႈ ႁူဝ်ၶေႃႈလႂ် ႁူဝ်ၶေႃႈလႂ် ႁဝ်းၵေႃႈမႃးသပ်းယွႆႈထႅင်ႈ။ ၵူၺ်းၵမ်ႈၼမ်လႄႈတႄႉ ပိူၼ်ႈတေဝႃႈဢီႈသင်လၢႆလၢႆလႃႇၼႆ ၵဵဝ်ႇၵပ်းလူၺ်ႈလွင်ႈထွႆၵႂၢမ်း ၼေႃႈ။ ထွႆၵႂၢမ်းၼႆႉ ႁဝ်းထဵင်ၵၼ်ႁိုင်ဢႃႈ ထဵင်ၵၼ်ႁိုင်ဢႃႈ။ မိူၼ်ၸိူင်ႉ ပိူင်ငဝ်ႈပိူင်မိူင်း ၸႄႈမိူင်းၼႆႉ ၼႃႇ ပိူင်ငဝ်ႈပိူင်ၸႄႈမိူင်းၼႆႉ တၢင်းဢင်းၵိတ်ႉၼႆႉ တေႁွင်ႉၸိုဝ်ႈ state constitution ၼႃႇ၊ တၢင်းမၢၼ်ႈၼႆႉ တေႁွင်ႉၸိုဝ်ႈ ပြည်နယ်အခြေခံဥပဒေ။ ႁႃး ပြည်နယ်အခြေခံဥပဒေ ၼႆႉ မၼ်းသွၼ်ထုၵ်ႇ ႁဵတ်းသင်လႃႇ။ ပေႃးတႃႇမိူင်းႁူမ်ႈတုမ်သမ်ႉဝႃႈ ဖွဲ့စည်းပုံအခြေခံဥပဒေ၊ ၽိူဝ်ႇမႃးထိုင်ၸႄႈမိူင်းသမ်ႉဝႃႈ အခြေခံဥပဒေ ၵူၺ်းၼႆၼႆႉ ႁဝ်းမႃးတိၵ်းတဵင်ၵၼ်ဢဝ်ၼႆ၊ ႁဝ်းဢမ်ႇၽဵင်ႇပဵင်းၵၼ်ဢဝ်ၼႆ။ ဢၼ်ၼႆႉထဵင်ၵၼ်ၼႆႉ တင်ႈတႄႇဢဝ် ႁဝ်းၶဝ်ႈၵႂႃႇဝၼ်းထီႉ 9 တေႃႇပေႃးထိုင်ဝၼ်းထီႉ 21 ၼႆႉ ဢမ်ႇၵႄႈလႆႈ ၼႂ်းၶေႃႈၵႂၢမ်းၼႃႇ။ ဢၼ်ယႂ်ႇဢၼ်လူင်တႄႉတႄႉၼႃႇ။ ၶႃႈ။ ၵမ်းၼႆႉ မၼ်းတီႈၼႆႈၼႆႉ မၼ်းပဵၼ်သင်လႃႇၼႆ တၢင်းၾၢႆႇ ၸုမ်းၸိူဝ်းလၢႆးလုၵ်ႉၽိုၼ်ႉၵေႃႈ ၶဝ်ဝႃႈၸိူင်ႉႁိုဝ် ပေႃးႁဝ်းၵိုင်ႉၵၢင်ႉတႅပ်းတတ်းဝႃႈ ဢဝ်ဢၼ်ၼႆႉ ဢဝ်ၶေႃႈၼႆႉ မၢၼ်ႈၶဝ်ဝႃႈ ပြည်နယ်အခြေခံဥပဒေ ၼႆၵေႃႈ ပြည်နယ်အခြေခံဥပဒေ လူး။ ဢင်းၵိတ်ႉတႄႉ တိုၵ်ႉဝႃႈ state constitution လူး ဢမ်ႇပဵၼ်သင် ၼႆၵေႃႈဝႃႈၸိူင်ႉၼၼ်။ ၵူၺ်းပေႃးႁဝ်းသမ်ႉၵႂႃႇႁပ်ႉၸိူင်ႉၼၼ် ပႃႇတီႇၵၢၼ်မိူင်းၶဝ်ၼႆႉ သမ်ႉဢမ်ႇႁၼ်လီ၊ ပႃႇတီႇၸၢဝ်းၶိူဝ်းၸိူဝ်းၼႆႉ ဢမ်ႇႁၼ်လီ။ ၶဝ်ဢမ်ႇႁၼ်လီလႄႈ ႁဝ်းတေၽွမ်ႉၵႂႃႇၵေႃႈဢမ်ႇလႆႈ၊ ဢမ်ႇၽွမ်ႉၵေႃႈ မၼ်းၵေႃႈ ႁဝ်းၵေႃႈယင်းလူဝ်ႇပႂ်ႉၶဝ်ၵွၼ်ႇၼႃႇ၊ ပႂ်ႉၶဝ်ၵေႃႈဢမ်ႇပဵၼ်သင်။ ယွၼ်ႉပိူဝ်ႈ တေလႆႈပႂ်ႉၵၼ်လႄႈ မၼ်းၵေႃႈႁိုင်ၵႂႃႇ။ ၵဵဝ်ႇၵပ်းလူၺ်ႈလွင်ႈၼိူဝ်ႉႁႃ ၼေႃႈ မၼ်းၼႆႉ ဢၼ်ထဵင်ၵၼ်ၼႆႉ မၼ်းပဵၼ်လွင်ႈ ၵဵဝ်ႇၵပ်းလူၺ်ႈလွင်ႈထွႆၵႂၢမ်းၼႆႉ မၼ်းထဵင်ၵၼ်ၼႆႉ ပဵၼ်လွင်ႈၼိူဝ်ႉႁႃ ဢၼ်ၼႆႉ ဢင်းၵိတ်ႉၼႆႉ ပိူၼ်ႈႁွင်ႉဝႃႈ content ၵႂႃႇၼႃႇ။ Content ၵေႃႈ ႁဝ်းထဵင် ၵူၺ်းၵႃႈ ဢၼ်ၼႆႉသမ်ႉ ပႃးတင်းထွႆၵႂၢမ်းၼႆႉ မၼ်းၶႅၼ်းယၢပ်ႇ ပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၼၼ်လႄႈ ၵူၼ်းလူင် တင်းသွင်ၽၢႆႇၵေႃႈ ၶဝ်ၵေႃႈလၢတ်ႈထၢမ်ၵၼ် ႁဝ်းတေလႆႈႁဵတ်းၸိူင်ႉႁိုဝ်။ တၢင်းၼႃႈၼႆႉ ပေႃးႁဝ်းၵုမ်ႇထဵင်ၵၼ် ထွႆၵႂၢမ်းဢဝ်တိၵ်းတိၵ်းၼႆတႄႉ 5 ပီၵေႃႈ ဢမ်ႇယဝ်ႉလႆႈယူႇ ၼႆဝႃႈၸိူင်ႉၼၼ်ၵႂႃႇၼေႃႈ။ ထႅင်ႈ 5 ပီၵေႃႈ ဢမ်ႇယဝ်ႉ ႁႂ်ႈၼႂ်း 5 ပီၼႆႉ ႁႂ်ႈယဝ်ႉလႆႈၼႆ တေထုၵ်ႇလီလႆႈႁဵတ်းၸိူင်ႉႁိုဝ်။ ၵမ်းၼႆႉ တၢင်းၽၢႆႇ ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉဝႃႈ ပေႃးႁဝ်းထဵင်ၵၼ် လွင်ႈထွႆၵႂၢမ်းၼႆ ႁႂ်ႈထဵင်ၵၼ်ယဝ်ႉယဝ်ႉ ၼႂ်းလၵ်းၵၢၼ်ၵူၺ်းၼႃႇ။ လၵ်းၵၢၼ်ဢၼ်ၼၼ်ႉၼႆႉ မၢင်တီႈၵေႃႈ ပိူၼ်ႈၸႂ်ႉၸွမ်းၵႂၢမ်းမၢၼ်ႈဝႃႈ မူႇပိူင်ၼၼ်ႉၼႃႇ။ ႁဝ်းလီမူႇပိူင်မၼ်းၼႆႉ ႁဝ်းၵေႃႈမႃးထဵင်ၵၼ်လႄႈၼႃႇ။ ၵူၺ်းတၢင်ႇၸိူဝ်ႉတၢင်ႇမဵဝ်းၼႆႉ ပေႃးႁဝ်းဢုပ်ႇတူၵ်းလူင်းယဝ်ႉ မူႇပိူင်မၼ်း လၵ်းၵၢၼ်မၼ်းယဝ်ႉၼႆၵေႃႈ ႁဝ်းၵေႃႈမွပ်ႈပၼ်တီႈ ၸိူဝ်းဢၼ်ပဵၼ် ၽူႈလူင်ႉလႅၼ်ႇၶဝ်ၸဝ်ႈ ဢၼ်ႁဝ်းသွင်ၽၢႆႇ သွင်ပႃႈ ယုမ်ႇယမ်တမ်းၸႂ် မွပ်ႈပၼ်ၶဝ် ႁႂ်ႈၶဝ်ၶိုင်ပွင်ၵႂႃႇ ႁူဝ်ယွႆႈၼႃႇ။ ပေႃးၶဝ်တေၶိုင်ပွင်ၵႂႃႇၼႆၵေႃႈ ႁဝ်းၵေႃႈတမ်းမၵ်းဝႆႉၶၢဝ်းယၢမ်းမၼ်း ႁႂ်ႈယဝ်ႉ ၼႂ်း 6 လိူၼ်ဢိူဝ်ႈ ၼႂ်း 1 ပီဢိူဝ်ႈ ႁႂ်ႈယဝ်ႉ ႁႂ်ႈၶဝ်ယဝ်ႉ။ ပေႃးယဝ်ႉၸင်ႇၵွႆႈ ႁဝ်းၸင်ႇၵွႆႈမႃးဢုပ်ႇၵၼ်ထိုင်ၼႆ တေလီယူႇ။ ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ လႆႈၼႄႉၼမ်းဝႃႈၸိူင်ႉၼႆၼႆ ႁဝ်းလႆႈယိၼ်းဝႃႈၼၼ်။ ပေႃးၸိူင်ႉၼၼ်ၼႆၵေႃႈ တၢင်းၽၢႆႇလူင်ပွင်ၸိုင်ႈဝႃႈ ၼႃႈလၢႆးၼႆႉလီဢိူဝ်ႈ ၼေႃႈ။ ပေႃးလၢႆးၼႆႉတႄႉ ၶဝ်တေၸၢင်ႈၵျိဝ်းယဝ်ႉ ၼၼ်ႉၼႃႇ။ ဢၼ်ၼႆႉတႄႉ ဢၼ်ႁဝ်းလၢတ်ႈၼႆႉ မၼ်းပဵၼ် ၵဵဝ်ႇၵပ်းလူၺ်ႈ ပွတ်းတွၼ်ႈတွၼ်ႈၼိုင်ႈၵူၺ်းၵႂႃႇ မၼ်းဢမ်ႇၸႂ်ႈတင်းသဵင်ႈ။ ပေႃးပႃးသဵင်ႈသဵင်ႈၼႆႉ ဢၼ်ႁဝ်းလူဝ်ႇႁဵတ်းၼႆႉ မၼ်းတေယၢပ်ႇမၼ်းၼမ်တႄႉတႄႉယဝ်ႉ။ ၼႂ်း 5 ပီၼႆႉ ပေႃးႁဝ်းႁဵတ်းဢမ်ႇယဝ်ႉၼႆ မၼ်းၵေႃႈမိူၼ်ၸိူင်ႉၼင်ႇလၢတ်ႈမိူဝ်ႈၵႆႈၼၼ်ႉယဝ်ႉ။ ႁဝ်းတေပႂ်ႉလႆႈ ၵူၺ်းမိူင်းႁိမ်းႁွမ်းႁဝ်းၼႆႉ ၵူဝ်ဢမ်ႇပႂ်ႉလႆႈ။ မၼ်းပဵၼ်ၸိူင်ႉၼၼ်။ ၼႂ်း 5 ပီၼႆႉ ႁဝ်းလူဝ်ႇၶတ်းၸႂ်တႄႉတႄႉ ၸွင်ႇတေပဵၼ်လႆႈ ၸွင်ႇတေပဵၼ်လႆႈႁႃႉၼႆတႄႉ မၼ်းတေပဵၼ် ၸိူဝ်းပဵၼ်ၽူႈဢွၼ်ႁူဝ်ၵူၺ်း တေလႆႈတွပ်ႇ ဢမ်ႇၸႂ်ႈ။ ၸိူဝ်းပဵၼ်ၵူၼ်းမိူင်းႁဝ်းၼႃႇ ဢၼ်ပဵၼ်ၼၢင်းယိင်းၶဝ် ၵူၼ်းၼုမ်ႇၶဝ် တေလႆႈၶဝ်ႈပႃးၸွမ်းယဝ်ႉ။ ပေႃးႁဝ်းတေၸူးဢဝ် ၽူႈဢွၼ်ႁူဝ်ၶဝ် ဢုပ်ႇဢူဝ်းၵၼ်ၵူၺ်း ဢမ်ႇပႃးၵူၼ်းမိူင်း ဢမ်ႇပႃးၵူၼ်းၼုမ်ႇ ဢမ်ႇပႃးၵူၼ်းၼၢင်းယိင်းၶဝ်ၼႆ ဝၢႆးၼႆႉမႃး လီမႃးတႄႉ ပဵၼ်မဵဝ်းၼိုင်ႈ၊ ပေႃးဢမ်ႇလီမႃးၼႆ ဢၼ်တေလႆႈၶၢမ်ႇၼႆႉ မၼ်းဢမ်ႇၸႂ်ႈၽူႈဢွၼ်ႁူဝ်ၶဝ်။ ၽူႈဢွၼ်ႁူဝ်ၶဝ်ၼႆႉ ၶဝ်ဝႄႈလႆႈယူႇၼေႃႈ ဝႄႈၽေးလႆႈယူႇ။ ၵူၺ်းၵႃႈ ၵူၼ်းမိူင်းၼႆႉ မၼ်းဝႄႈလႆႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းမိူင်းႁဝ်း ၼၢင်းယိင်းၶဝ် တင်းၵူၼ်းၼုမ်ႇၶဝ် လူဝ်ႇလႆႈၶဝ်ႈၸွႆႈတႄႉတႄႉ။ ၼင်ႇႁိုဝ်ၶဝ်ပေႃးတေၶဝ်ႈၸွႆႈၵေႃႈ ယူႇတီႈၵူၼ်းလူင်ၶဝ် မိူဝ်ႈလဵဝ်ၼႆႉ တေလႆႈႁဵတ်းပၼ်ဝႆႉ လွၵ်းၵၢၼ်မၼ်း ႁႂ်ႈၶဝ်ပေႃးၶဝ်ႈၸွမ်းလႆႈၼၼ်ႉယဝ်ႉ။ ဢေႃႈၶႃႈ ၽွင်းဢုပ်ႇဢူဝ်းလွင်ႈငမ်းယဵၼ်ယူႇၼၼ်ႉၶႃႈဢေႃႈ ၾၢႆႇၼိုင်ႈၼႆႉ ဢၼ်ပဵၼ်ၾၢႆႇသိုၵ်းလူင်ပွင်ၸိုင်ႈၵေႃႈ သမ်ႉထႅမ်ႁႅင်းသိုၵ်းၶဝ်ႈၼႂ်းၼႃႈတီႈၸၢဝ်းၶိူဝ်းသေၵေႃႈ ႁဵတ်းပၢင်တိုၵ်းယူႇ ၸိူင်ႉၼႆၶႃႈလူး ဢၼ်ၼႆႉ ႁၼ်ထိုင်ၸိူင်ႉႁိုဝ်ၶႃႈ။ ဢေႃႈ မၼ်း ၸိူင်ႉၼႆ မၼ်းၵေႃႈ ႁူမ်ႈသၢင်ႈထုၵ်ႇၼၼ်ႉၼေႃႈ။ မၼ်းၵေႃႈၼႄဝႃႈ ၸိူင်ႉႁိုဝ်လႃႇၼႆ ၵဵဝ်ႇၵပ်းလူၺ်ႈလွင်ႈႁဵတ်းသိုၵ်းႁဵတ်းသိူဝ်ၼႆႉ ပိူင်လူင်မၼ်း ၸိူဝ်းဢၼ်လႆႈလူင်းလၢႆးမိုဝ်း NCA ဝႆႉၼႆႉ မၼ်းၵေႃႈမီးၽႂ် မီးလူင်ပွင်ၸိုင်ႈ မီးတပ်ႉသိုၵ်း သမ်ႉမီးၸုမ်းလၢႆးလုၵ်ႉၶိုၼ်ႈၽိုၼ်ႉၶဝ် 10 ၸုမ်း ဢၼ်ၶဝ်လႆႈလူင်းလၢႆးမိုဝ်းဝႆႉၼႆႉ မၼ်းတိုၼ်းလၢတ်ႈဝႆႉပႃးဝႃႈ ၾိင်ႈငႄႈဢၼ်ၵႄႈလိတ်ႈပၼ်ႁႃလူၺ်ႈ လၢႆးၵွင်ႈၵၢင်ႇၼႆႉ ၼေႃႈ လႄႈသင် လၢႆးဢဵၼ်ႁႅင်းလႄႈသင် ႁဝ်းတေဢမ်ႇဢဝ်ယဝ်ႉ၊ ႁဝ်းတေဢဝ်ၾိင်ႈငႄႈမႂ်ႇ ဢၼ်ဝႃႈ တေဢဝ်လၢႆးၵၢၼ်မိူင်းႁေ ၵႄႈလိတ်ႈပၼ်ႁႃၵၢၼ်မိူင်း ၼႆ တင်းသဵင်ႈလႆႈလူင်းလၢႆးမိုဝ်းဝႆႉ။ မၼ်းပွင်ႇဝႃႈၸိူင်ႉႁိုဝ်လႃႇ၊ မၼ်းပွင်ႇဝႃႈ ပေႃးၵႂႃႇလၢတ်ႈၵႂၢမ်းယူဝ်းယူဝ်းၵေႃႈ မီးပၼ်ႁႃသင်မႃးၵေႃႈ ႁဝ်းတေၵႂႃႇ ၽိတ်းထဵင်ၵၼ်ႁေ တိုၵ်းတေႃးၵၼ်ႁေ ၵႄႈလိတ်ႈ၊ ႁဝ်းတေဢဝ်လၢႆးဢုပ်ႇဢူဝ်းၵၼ်ႁေ ၵႄႈလိတ်ႈ၊ မၼ်းပွင်ႇၸိူင်ႉၼႆ။ ဢၼ်ၼႆႉ မၼ်းပႆႇၶဝ်ႈထိုင် ႁူဝ်ၸႂ်ႁဝ်း ပႆႇၶဝ်ႈထိုင် ၼႂ်းလုပ်ႇ ၼႂ်းသႆႈႁဝ်း ၼႂ်းဢူၵ်းႁဝ်းၼႆႉ မၼ်းၼႄၸိူင်ႉၼၼ်ၵူၺ်းၼေႃႈ။ ၵူၺ်းလွင်ႈၸိူဝ်းၼႆႉ မၼ်းပဵၼ်တီႈမိူင်းႁဝ်းၵူၺ်းႁႃႉ၊ ဢမ်ႇၸႂ်ႈ၊ တၢင်ႇမိူင်းၵေႃႈ မၼ်းပဵၼ်ယဝ်ႉ၊ တၢင်ႇမိူင်းၵေႃႈပဵၼ်ယဝ်ႉ၊ ပဵၼ်မႃးၵူႈတီႈတီႈယဝ်ႉ။ ၵႃႈဢၼ်ပႆႇလႆႈၶေႃႈတူၵ်းလူင်းလွင်ႈငမ်းယဵၼ်ၼႆႉ မၼ်းၵေႃႈၸၢင်ႈမီးထႅင်ႈၵႂႃႇတီႈတီႈယဝ်ႉ။ ပေႃးဢဝ်ၼႂ်းမိူင်းႁဝ်းဝႃႈၼႆၵေႃႈ ၵႃႈပႆႇလႆႈ မူၼ်ႉမႄးပၵ်းပိူင်လၵ်းမၢႆ ၵူႈသင်ၵူႈပိူင်ၼႆႉ မၼ်းၵေႃႈၸိူင်ႉၼႆ ပႆႇတမ်းၸႂ်လႆႈၼေႃႈ။ မိူင်းပိူၼ်ႈၼႆႉ သဵင်ၵွင်ႈယဵၼ်ၵႂႃႇၼႆႉ မိူဝ်ႈၶဝ်လူင်းလၢႆးမိုဝ်းၵိုတ်းယိုဝ်း ၸႃႉပႆႇယဵၼ်။ လူင်းလၢႆးမိုဝ်းၵိုတ်းယိုဝ်းၼႆႉ ၶဝ်တင်းတိုၵ်ႉယိုဝ်းၵၼ်ၼႆႉ ၶဝ်ၵိုတ်းယိုဝ်းၵၼ်တႄႉတႄႉၼႆႉ မိူဝ်ႈၶဝ်လူင်းလၢႆးမိုဝ်းလွင်ႈငမ်းယဵၼ်ၼၼ်ႉၼႃႇ တင်းသွင်ၽၢႆႇလီၵၼ်ယဝ်ႉ၊ ၶဝ်တူၵ်းလူင်းၵၼ်လႆႈယဝ်ႉ။ ၵၢၼ်မိူင်းၵေႃႈ ဢၼ်သူလူဝ်ႇၵေႃႈလႆႈယဝ်ႉ၊ ႁဝ်းလူဝ်ႇၵေႃႈလႆႈယဝ်ႉၼႆ မၼ်းၸင်ႇၵွႆႈလီၵၼ်လူး။ ယွၼ်ႉပိူဝ်ႈၼၼ် ၼႂ်းၵႄႈၼႆႉတႄႉ ၽၢႆႇသိုၵ်းမၢၼ်ႈ ႁဵတ်းၸိူင်ႉႁိုဝ်ၵေႃႈယဝ်ႉ၊ ၽၢႆႇၼိုင်ႈၼႆႉတႄႉ ႁဝ်းၵေႃႈ ပေႃးဝႃႈပိူၼ်ႈတိုၵ်းမႃးၵေႃႈ ႁဝ်းၶူႈၵႃႈလႆႈၵႅတ်ႇၶႄၼေႃႈ၊ မၼ်းတေလႆႈႁဵတ်းၸိူင်ႉၼၼ်ယဝ်ႉ။ ၽၢႆႇၼိုင်ႈၵေႃႈ မၼ်းပဵၼ်သင် သဵၼ်ႈတႃႈသၢႆတၢင်း ပုၼ်ႈတႃႇတေဢုပ်ႇဢူဝ်းၵေႃႈ မၼ်းၵေႃႈမီးဝႆႉ ႁဝ်းၵေႃႈတေလႆႈၸႂ်လၢႆႈ ဢူဝ်ႈ ပိူၼ်ႈဝႃႈထိုင်ၵူၼ်းပူႇမွၼ်ႇၶဝ် ၽူႈမီးတၢင်းႁူႉတၢင်းမေႃၶဝ်ၼႆႉ ပိူၼ်ႈသင်ႇၵၼ်ဝႆႉၸိူင်ႉႁိုဝ်လႃႇၼႆ တပ်ႉသိုၵ်းဢၼ်ဝႃႈၼႆႉ လူဝ်ႇလႆႈတူဝ်ႈတၼ်းယူႇတႃႇသေႇ ၵူၺ်းၵႃႈ ယႃႇပေႁႂ်ႈလႆႈတိုၵ်းႁႂ်ႈပေႃး ၼႆဝႃႈ။ ၵွပ်ႈပိူဝ်ႈဝႃႈဢီႈသင်လႃႇ ပေႃးဢမ်ႇတူဝ်ႈတၼ်းၼႆလႄႈ မၼ်းလႆႈတိုၵ်းမႃးမိူဝ်ႈလႂ်ၵေႃႈ မၼ်းၵေႃႈႁူႉၵၢင်ႉ ႁူႉၵၢင်ႉၼႆ ၵူၼ်းမိူင်းတုၵ်ႉၶ။ ပေႃးႁဝ်းတူဝ်ႈတၼ်းယူႇသေႇသေႇၼႆ ပိူၼ်ႈၵေႃႈဢမ်ႇၸၢင်ႈတိုၵ်းဢဝ် မၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၼၼ်လႄႈ ၵူႈမူႇၵူႈၸုမ်းၼႆႉတႄႉ ႁူႉတေလႆႈတူဝ်ႈတၼ်းဝႆႉတႃႇသေႇၼၼ်ႉၶႃႈယဝ်ႉ။ ၶႃႈ ဢၢၼ်ႇၶႃႈ။ ဢၼ်တေႃႈလဵဝ်ၼႆႉၵေႃႈ တၢင်းပွတ်းႁွင်ႇၵေႃႈ ယွၼ်ႉပိူဝ်ႈပဵၼ်ပၢင်တိုၵ်းႁေ ၵူၼ်းဝၢၼ်ႈဢၼ်ပၢႆႈၽေးၵေႃႈ 200 ပၢႆၵေႃႈ ပႆႇၸၢင်ႈပွၵ်ႈႁိူၼ်းၶိုၼ်းၼၼ်ႉၼႃႇၼေႃႈ။ မိူဝ်ႈၵႆႈႁဝ်းလႆႈယိၼ်းဢၢၼ်ႇႁဝ်းလၢတ်ႈဝႃႈ ၸူဝ်ႈပိူၼ်ႈႁဵတ်း ဝီႇတီႇဢူဝ်ႇၶွၼ်ႇၾရႅၼ်ႉ ဢွၼ်ႇလၢႆးၶွၼ်ႇၾရႅၼ်ႉမႃးၼႆႉ ၼႆ ၽူႈၼမ်းၶဝ်ၵေႃႈလႆႈဢုပ်ႇၵၼ်ၼေႃႈ ၼႆ ဢၼ်ၼၼ်ႉပိူၼ်ႈဢုပ်ႇၵၼ်ယဝ်ႉၶႃႈ ဢၢၼ်ႇၶႃႈ ပိူၼ်ႈၸွင်ႇၸၢင်ႈလၢတ်ႈပႃးလႆႈၶႃႈ။ ဢၼ်ၼၼ်ႉတႄႉ မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင်ၸၢႆးသူႇ ပိူၼ်ႈၽၢဝ်ႇမႃးၼၼ်ႉၼႆႉ လႆႈႁူႉဝႃႈ ၶဝ်ၵေႃႈမီးၶေႃႈဢၼ်တိုၵ်းသူၼ်းတီႈၵၼ် ၶေႃႈဢၼ်တုၵ်းယွၼ်းတီႈၵၼ် ႁူၵ်းၶေႃႈ ဝႃႈၸိူင်ႉၼႆ ပဵၼ်သင်လၢႆလၢႆ ႁဝ်းၵေႃႈဢမ်ႇႁူႉ။ ပေႃးႁူၵ်းၶေႃႈၼႆႉ ၶဝ်တူၵ်းလူင်းၵၼ်လႆႈယဝ်ႉၼႆၵေႃႈ မၼ်းၵေႃႈတေလႆႈလဵဝ်ၵၼ်ၵႂႃႇဝႆႉ။ ၼင်ႇႁိုဝ်ပေႃးတေပဵၼ်မႃးၼႆၵေႃႈ ဢမ်ႇၸႂ်ႈလႄႈဝႃႈ တင်းသွင်ၽၢႆႇၺႃးၵၼ်လၢႆလၢႆ။ မိူၼ်ၸိူင်ႉပႃႇတီႇၵၢၼ်မိူင်းၶဝ်ၵေႃႈၶဝ်ႈပႃး၊ ၽၢႆႇၽူႈတႅၼ်းၵူၼ်းမိူင်းၶဝ်ၵေႃႈၶဝ်ႈပႃး၊ လႆႈႁူႉဝႃႈ တင်းၽၢႆႇသင်ႇၶႃႇၶဝ်ၶဝ်ႈပႃးၼႆ ႁဝ်းၵေႃႈမုင်ႈမွင်းဝႃႈ တေၸဵဝ်းလီၵႂႃႇယူႇၼႃႇ။ လိူဝ်ၼၼ်ႉၵေႃႈ ႁဝ်းၵေႃႈမိူၼ်ၸိူင်ႉၼင်ႇသူၵူၺ်း၊ ႁဝ်းဢမ်ႇပေႃးၸၢင်ႈလၢတ်ႈလႆႈၼႃႇ၊ ၵွပ်ႈပိူဝ်ႈဢမ်ႇၸႂ်ႈၵူၼ်းၼႂ်းမၼ်းၼႃႇ။ ၶႃႈ ထႅင်ႈဢမ်ႇႁိုင်ၼႆႉၶႃႈၼေႃႈ ၵေႃႈတေၶွတ်ႇၽွတ်ႈလူင်ပွင်ၸိုင်ႈယဝ်ႉၼႆၶႃႈဢေႃႈ။ ပေႃးဝႃႈၶွတ်ႇၽွတ်ႈလူင်ပွင်ၸိုင်ႈၼႆႉ လႅပ်ႈတေၶွတ်ႇၽွတ်ႈၸိူင်ႉႁိုဝ် ယဝ်ႉၵေႃႈ ငဝ်းလၢႆးဝၢၼ်ႈမိူင်းၼႆႉ လႅပ်ႈတေလီမႃးလိူဝ်ၵဝ်ႇႁႃႉ ၸႃႉမႃးလိူဝ်ၵဝ်ႇႁႃႉၼႆ ဢၼ်ၼႆႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၼ်းၵေႃႈဢိင်ၼိူဝ်ၶဝ်တေၶွတ်ႇၽွတ်ႈၸိူင်ႉႁိုဝ်ၼၼ်ႉယဝ်ႉၼေႃႈ။ မႃးႁိုင်ၼၼ်ႉ ၸႂ်ႈၵေႃႈထႅင်ႈလၢႆလိူၼ်ၵွၼ်ႇၼေႃႈ။ ဢေႃႈၶႃႈ။ ၵူၺ်းၵႃႈ ပေႃးဢဝ်ၼႂ်း ဢဝ်လုမ်ႈၾႃႉဝႃႈၼေႃႈ ဝႃႈၼႆၵေႃႈ 1 ပီ ဢၼ်ၼၼ်ႉ ၵမ်ႈဢွၼ်ႇဢိတ်းၵူၺ်း 4 လိူၼ်ၼႆႉ ၶႅၼ်းပွတ်း မၼ်းတေပဵၼ်မႃးၼႂ်း 4 လိူၼ်ၼႆႉၼေႃႈ လိူၼ်မၢတ်ႉၶျ်ၼႆႉၼႃႇ ပေႃးဝႃႈတေပဵၼ်မႃးၼႆ မၼ်းၵေႃႈပဵၼ်မႃးလႆႈၼႆ မၼ်းပဵၼ်သၢမ်မဵဝ်းၵႂႃႇ။ မဵဝ်းၼိုင်ႈၼႆႉ ပဵၼ်သင်လႃႇ NLD ၼႆႉဝႃႈ ၵဝ်ပေႉမူတ်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဝ်တေတင်ႈပႃႇတီႇဢၼ်လဵဝ်ၼႆ မၼ်းတေပဵၼ်ၸိူင်ႉၼၼ်ၼေႃႈ။ သွင်ၼႆႉတႄႉ မၼ်းသမ်ႉပဵၼ်သင်လႃႇ ပေႃးဝႃႈ ၵဝ်ပဵၼ်ပႃႇတီႇဢၼ်လဵဝ် ႁႂ်ႈလႆႈႁဵတ်းၵႂႃႇၼႆ ယူႇမီးၵူၼ်းၶတ်းမၼ်းၼမ်။ ပေႃးၵူၼ်းၶတ်းမၼ်းၼမ်ၼႆ ႁဝ်းတေႁဵတ်းၵၢၼ်ယၢပ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇႁႂ်ႈၵူၼ်းၼႂ်းတၢင်ႇပႃႇတီႇၸိူဝ်းၼႆႉ ႁႂ်ႈၶဝ်ႈပႃး ပိူင်လူင်မၼ်း မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၶဝ် ႁႂ်ႈလႆႈၶဝ်ႈပႃး မၼ်းတေပဵၼ်ထႅင်ႈလၢႆးၼေႃႈ။ ထႅင်ႈလၢႆးထီႉသၢမ်ၼႆႉတႄႉ ပဵၼ်သင်လႃႇၼႆ မိူင်းတီႇမူဝ်ႇၶရေႇသီႇ တၢင်ႇတီႈၼႆႉတႄႉ ပိူၼ်ႈၵေႃႈ မီးၽၢႆႇလူင်ပွင်ၸိုင်ႈလႄႈ ၽၢႆႇသၢၼ်ၶတ်း။ ႁဝ်းၼႆႉ ယႃႇပေႁႂ်ႈလႆႈမီး ၽၢႆႇသၢၼ်ၶတ်း၊ ႁႂ်ႈတင်းသဵင်ႈတင်းမူတ်းၼႆႉ ႁႂ်ႈလႆႈၶဝ်ႈပႃးၼႂ်းလူင်ပွင်ၸိုင်ႈၼေႃႈ။ ၵူၺ်းၵႃႈ တေၸႅၵ်ႇပၼ်ဝႃႈ ပႃႇတီႇလႂ် တေလႆႈမွၵ်ႈၵႃႈႁိုဝ် တေလႆႈတီႈလႂ် မၼ်းတေပဵၼ်လၢႆးၼၼ်ႉၵူၺ်း။ မၼ်းပဵၼ်သၢမ်မဵဝ်း သၢမ်မဵဝ်းၼႆႉ ဢၼ်ယၢပ်ႇသေပိူၼ်ႈ လႄႈ ၽူႈလူင်ႉလႅၼ်ႇၶဝ် ၽူႈဢၼ်မီးတႃႁၼ်တူဝ်ထူပ်းၶဝ် ၼႂ်းၵူႈမိူင်းမိူင်းၼႆႉ တိုၵ်းသူၼ်းလႆႈပဵၼ်သင် လၢႆးထီႉသၢမ်။ မိူဝ်ႈလဵဝ်ၼႆႉ မိူင်းႁဝ်းၼႆႉ ပိုၼ်ႉမၼ်းလီ ပိုၼ်ႉၼႆႉပဵၼ်သင်လႃႇ လွင်ႈၽွမ်ႉႁူမ်ႈၼၼ်ႉၼေႃႈ။ လွင်ႈၽွမ်ႉႁူမ်ႈမီးႁႄႉလႄႈ ႁဝ်းသမ်ႉတေႁဵတ်းၵၢၼ်ၵႂႃႇၼႆႉ ႁိူၼ်းလူင်ၼႆႉ ၸၢင်ႈပင်းဢဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉၼင်ႇ မိူင်း ဢႃႇၾရိၵႃႉတႂ်ႈၼႃႇ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ဢႃႇၾရိၵႃႉၸၢၼ်းၼႆႉ မိူဝ်ႈၶဝ်မႄးတႅင်ႇတႄႇတင်ႈမိူင်းၼႆႉ ဢၼ်လႆႈသဵင်ၵမ်ႉထႅမ်ၼမ်ႁႂ်ႈပိုၼ်ႉသုတ်းသုတ်းၼႆႉ မၼ်းပဵၼ် ANC ဢၼ်ၼႄႇလ်သၼ်ႇ မႅၼ်ႇတႄးလႃး ဢွၼ်ႁူဝ်။ ပိူၼ်ႈတင်းၼမ်ၵေႃႈဝႃႈ ပေႃးဝႃႈ NLD ပေႃးဝႃႈ ANC ၼႆႉ တေဢုပ်ႉပိူင်ႇၽွင်းငမ်းၵႂႃႇႁင်းၵူၺ်းၼႆႉ မၼ်းတေယၢပ်ႇ ၵွပ်ႈပိူဝ်ႈဝႃႈ မၼ်းမီးလၢႆၸၢဝ်းၶိူဝ်း လၢႆမူႇလၢႆၸုမ်း ယူႇၼၼ်ႉၼၼ်ႉ ၵူဝ်ၶဝ် ပေႃးၶဝ်ဢမ်ႇလႆႈၶဝ်ႈပႃး ၼႂ်းလူင်ပွင်ၸိုင်ႈၼႆ ၶဝ်ၵေႃႈတေပဵၼ်ဢၼ်ၶတ်းၶႅင်မႃးဢေႃႈ။ ပိၵ်ႉသမ်ႉဝႃႈ ၶဝ်ပေႉဢမ်ႇပေႉၼႆသေတႃႉၵေႃႈ ၼေႃႈ ပေႉၵေႇၵေႃႈ ၼင်ႇပေႉၵေႇ ႁဝ်းၵေႃႈ ၸူဝ်းၶဝ်ႁႄမႃးၶဝ်ႈပႃး ပႃးၶဝ် ၶဝ်ႈပႃးၼႆ လူင်ပွင်ၸိုင်ႈႁဝ်းတေမၼ်ႈၵိုမ်း ပေႃးလူင်ပွင်ၸိုင်ႈႁဝ်းမၼ်ႈၵိုမ်းၵေႃႈ ႁဝ်းၵေႃႈတေႁဵတ်းၵၢၼ်ၵႂႃႇလႆႈငၢႆႈငၢႆႈ။ ပိူၼ်ႈၵေႃႈဢဝ်လၢႆးထီႉသၢမ်ၼႆႉ ႁႄႉဢုပ်ႉပိူင်ႇၽွင်းငမ်းမႃးလႄႈ မၼ်းၸိုင်ႈဢႃႇၾရိၵႃႉၸၢၼ်းၼႆႉ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈပဵၼ်မိူင်းလီယူႇၼေႃႈ။ ၶႂ်ႈႁႂ်ႈၸႂ်ႉၼႆၼႆႉၵေႃႈ လၢႆးၼႆႉတႄႉ ႁဝ်းဢမ်ႇႁူႉလႆႈဝႃႈ တင်းတေႃႇဢွင်ႇသၢၼ်းသူႉၵျီႇၼႆႉ တေၸႂ်ႉႁိုဝ် ဢမ်ႇၸႂ်ႉႁိုဝ် ဢမ်ႇႁူႉ။ ၵူၼ်းလူင်ၵမ်ႈၽွင်ႈ မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်းတႄႉတႄႉဝႃႈ လၢႆးၼႆႉ မၼ်းတေပဵၼ်ယၢပ်ႇယူႇၼႃႇ၊ လီတႄႉလီႁႂ်ႈပိူၼ်ႈႁူႉ ၵူၺ်းၵႃႈ မၼ်းတေပဵၼ်ယၢပ်ႇယူႇ ဝႃႈၸိူင်ႉၼႆ။ ၵူၺ်းၵႃႈ မၼ်းပဵၼ်လႆႈလႃႈလႃႈၼႆ ႁဝ်းဢမ်ႇဝႃႈလႆႈၵႂႃႇၼႃႇ။ လၢႆးထီႉသွင်ၼႆႉတႄႉၵေႃႈ မၼ်းၵေႃႈတေလီယူႇၽွင်ႈၼႃႇ။ ၸိူဝ်းဢၼ်ပဵၼ် ပေႃႇလသီႇ ႁဝ်းတူၵ်းလူင်းၵၼ်လႆႈၸိူင်ႉၼႆ ႁဝ်းမႃးၶေႃႈႁူမ်ႈပႃး ၼႆၵေႃႈ တေလီယူႇမဵဝ်းၼႃႇ။ မၼ်းမီးပႃးၸၢဝ်းၶိူဝ်း မိူၼ်ၸိူင်ႉၸၢဝ်းၶိူဝ်းတႆး ႁႂ်ႈၸဝ်ႈၶုၼ်ထုၼ်းဢူးၼႆႉ ပဵၼ်ၸွမ်ၽွင်းလိူင်ႈမိူင်းတႆးလႄႈ ၼႆႉ ပေႃးဝႃႈ ၸဝ်ႈၶုၼ်ထုၼ်းဢူး ယိၼ်းၼႆၵေႃႈ ယႃႇပေၽိတ်းၸႂ်ၶႃႈၼႃႇ။ ၼႆႉ ႁဝ်းဝႃႈတီႈတႄႉၶွင်ၵေႃႈ ႁႂ်ႈၸဝ်ႈၼႆႉ ၸဝ်ႈၼၼ်ႉ ႁႂ်ႈလႆႈမႃးပဵၼ် ၽွင်းလူင်ၾၢႆႇၼွၵ်ႈမိူင်းလူး မဵဝ်းၼႃႇ ၼေႃႈ။ ပေႃးဝႃႈပဵၼ်လၢႆးၼၼ်ႉၼႆၵေႃႈ မၼ်းတေလီၵႂႃႇမဵဝ်းၼိုင်ႈၼႆႉ ပဵၼ်သင်လႃႇၼႆ ဢၼ်ၸိူဝ်းပႃႇတီႇၸိူဝ်းဢၼ်လႆႈၶဝ်ႈပႃးၼႆႉၵေႃႈ ၽၢႆႇၼိုင်ႈ ၶဝ်သမ်ႉယူႇတီႈၸၢဝ်းၶိူဝ်းၽႂ်မၼ်းႁေလႄႈ ၶိုၼ်ႈမႃးလႄႈ ၶဝ်ၵေႃႈတေထိင်း ၸွႆႈထိင်းပၼ်ၸၢဝ်းၶိူဝ်းၽႂ်မၼ်း။ ၸွမ်းလႅၼ်လိၼ်ၼႆႉၵေႃႈ ၶဝ်ၵေႃႈၸွႆႈတူၺ်းပၼ်။ ပေႃးၸွႆႈတူၺ်းပၼ်ၼႆၵေႃႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းၶဝ်ႈၵူၼ်းဢွၵ်ႇဝႃႈ လွင်ႈသိုၵ်းသမ်ႇၵၼ် ၼိူင်းတၢင်ႇဝၢၼ်ႈတၢင်ႇမိူင်းဝႃႈ မၼ်းၵေႃႈၸၢင်ႈလီ။ ဢၼ်ပဵၼ်ၸုမ်းလဵဝ်ၵူၺ်းၼႆႉ မၼ်းၵေႃႈလီမဵဝ်း။ ပေႃးပဵၼ်ပႃႇတီႇႁဝ်း NLD ၵူၺ်းၼႆၼေႃႈ ပလၢႆးထီႉၼိုင်ႈၼႆႉ လီမဵဝ်း ဢမ်ႇပေႃးလူဝ်ႇၵႂႃႇသဵတ်ႈၵႃႈသဵတ်ႈႁူဝ်ၵၼ်ၼၼ်ႉ ၵူၼ်းႁဝ်းၵူၺ်း ၶႂ်ႈထွၼ်မိူဝ်ႈလႂ်ၵေႃႈထွၼ် ၶႂ်ႈဝႆႉမိူဝ်ႈလႂ်ၵေႃႈဝႆႉ ပိူၼ်ႈတေၸၢင်ႈႁဵတ်းၸိူင်ႉၼၼ်။ လၢႆးၼႆႉ မၼ်းၵေႃႈႁဵတ်းၵၢၼ်လႆႈဝႆးလိူဝ်ၵဝ်ႇဢိတ်းၼိုင်ႈ။ ႁဵတ်းသင်လႃႇ မၼ်းပဵၼ်ၵူၼ်းၶဝ်ၵူၺ်းလူး ဢမ်ႇပေႃးလူဝ်ႇဢုပ်ႇႁိုင်လူး။ ပေႃးႁူမ်ႈၵၼ်ၼင်ႇပိူၼ်ႈၼႆ လႆႈဢုပ်ႇႁိုင်လူး။ ပေႃးပႃးမူတ်းမူတ်းၼၼ်ႉ ၶႅၼ်းလူဝ်ႇဢုပ်ႇႁိုင်လူး ၸႃႉ။ ၵူၺ်းၵႃႈ ပႃးမူတ်းမူတ်းၼႆႉလႄႈ ဢုပ်ႇႁိုင်သေတႃႉၵေႃႈ မၼ်းမၼ်ႈၵိုမ်းၼႃႇ။ ပေႃးႁဝ်းၵူၺ်းၼႆတႄႉ ႁဵတ်းဝႆးလႆႈ ၵူၺ်းၵႃႈ ယုမ်ႇမၼ်ႈၵိုမ်း မၼ်းၸၢင်ႈပဵၼ်ၸိူင်ႉၼၼ်။ ၵမ်ႈၽွင်ႈၵေႃႈ တေမႆႈၸႂ်ယူႇ မိူင်းမၢၼ်ႈၼႆႉ ၶဝ်ၵေႃႈ ပဵၼ်ဢုပ်ႉပိူင်ႇၼႆႉ မၼ်းၵေႃႈပဵၼ်ၵူၼ်းႁိူၼ်းၼႆလႄႈ ဢုပ်ႉပိူင်ႇၽွင်းငမ်း။ တၢင်းႁဝ်းၼႆႉ သမ်ႉပဵၼ်ၽၢႆႇသိုၵ်းၶဝ် ပဵၼ်ယႂ်ႇလႄႈ ဢုပ်ႉပိူင်ႇၽွင်းငမ်း။ ပေႃးၸိူင်ႉၼၼ်ၼႆႉ ၶႄႇတေဢမ်ႇလီၵၼ်ယဝ်ႉယဝ်ႉယဝ်ႉၼႆ မႆႈၸႂ်ၵေႃႈ ၸၢင်ႈမီးၼေႃႈ။ ၸိူင်ႉၼႆတႄႉ ဢၼ်ၵူၼ်းတၢင်ႇမိူင်းမႆႈၸႂ် ထႅင်ႈမဵဝ်းၼႆႉ ဢၼ်မႆႈၸႂ်ၼႆႉ ပဵၼ်သင်လႃႇ။ ပႃႇတီႇ NLD ၼႆႉ မိူဝ်ႈ 5 ပီပူၼ်ႉမႃးၼႆႉ ႁဵတ်းမႃးၵေႃႈ ၵၢၼ်ဢမ်ႇပေႃးဢွင်ႇ။ ပေႃးထႅင်ႈ 5 ပီၵေႃႈ ၶႄႇဢမ်ႇဢွင်ႇထႅင်ႈၵူၺ်းယူႇၼႆ ပိူၼ်ႈမႆႈၸႂ်ၵေႃႈမီးၵႂႃႇၼႃႇ။ ယွၼ်ႉပိူဝ်ႈၼၼ်လႄႈ NLD ၵေႃႈ လူဝ်ႇမူၼ်ႉမႄးတႄႉတႄႉယဝ်ႉ ပေႃးဝႃႈပဵၼ်ပႃႇတီႇလဵဝ်။ ဢမ်ႇၼၼ်ၵေႃႈ သွင် လူဝ်ႇႁူမ်ႈႁွမ်းၵၼ်တင်းတၢင်ပႃႇတီႇ ႁႂ်ႈႁဵတ်းၵၢၼ်ၵႂႃႇယဝ်ႉ။ ပေႃးပဵၼ်လႆႈၼႆ ႁႂ်ႈႁူမ်ႈႁွမ်းၵၼ်မူတ်းမူတ်း ႁႂ်ႈႁဵတ်းၵၢၼ်ၵႂႃႇ မၼ်းတေလီတီႈသုတ်း။ ပိူၼ်ႈၵေႃႈၼႄႉၼမ်းၸိူင်ႉၼႆၼႆဝႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈလွၵ်းၵၢၼ် ဢၼ်ၵႄႈလိတ်ႈပၼ်ႁႃတၢင်းပဵၼ်ၶူဝ်ႊဝိတ်ႉ 19 ၼႆႉၶႃႈ ဢၼ်လူင်ပွင်ၸိုင်ႈၶပ်းၶိုင်ႁဵတ်းသၢင်ႈယူႇမိူဝ်ႈလဵဝ်ၼႆႉ ယူႇတီႈဢႃႇၸၢၼ်ႇၶိုၼ်းသႂ်သေ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶဝ်ၵေႃႈ ၵႃႈပွင်ပဵၼ်လႆႈ ၶဝ်ၵေႃႈၶတ်းၸႂ်ၵႂႃႇၼေႃႈ။ ၶတ်းၸႂ်ၼႆသေတႃႉၵေႃႈ မၼ်း ၽၢႆႇၼိုင်ႈ ဢၼ်တေၸၢင်ႈၸႂ်ယႂ်ႇၼႆႉၼႆႉ ပဵၼ်သင်လႃႇ။ ဢေႃႈ တူဝ်ဢွင်ႇသၢၼ်းသူႉၵျီႇ ဢွၼ်ႁူဝ်ႁႄႉလႄႈႁဵတ်း ၼႆၸိူင်ႉၼၼ် မၼ်းၵေႃႈလီမီးႁႅင်းၸႂ်။ သွင် သမ်ႉမီးၶၢဝ်ႇဝႃႈ ၼႂ်းၶၢဝ်းတၢင်း 3-4 လိူၼ်ၼႆႉ ၸၢင်ႈလႆႈယႃ ၵႅတ်ႇၶႄႁႄႉၵင်ႈ ဝႅၵ်ႉသိၼ်းမၼ်းယူႇၼႆႉ မၼ်းမီးဢွၵ်ႇၶၢဝ်ႇမႃး။ ပေႃးပဵၼ်ၸိူင်ႉၼၼ် မၼ်းၵေႃႈလီၸႂ်ယႂ်ႇၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းႁူမ်ႈၵၼ်တူၺ်း ဢၼ်ႁဵတ်းမႃးမိူဝ်ႈလဵဝ်ၼႆႉၼႆၸိုင် မၼ်းလီၶိုတ်းၸႂ်ၵႂႃႇ။ ႁဵတ်းသင်လႄႈ မၼ်းလီၶိုတ်းၸႂ်လႃႇၼႆ ၵၢၼ်ၵႅတ်ႇၶႄၶူဝ်ႊဝိတ်ႉၼေႃႈ ၵၢၼ်ႁၵ်ႉသႃၶူဝ်ႊဝိတ်ႉၼႆႉ မၼ်းဢမ်ႇၸႂ်ႈၵၢၼ်လူင်ပွင်ၸိုင်ႈမဵဝ်းလဵဝ်လူး။ ၵူၼ်းမိူင်းၵေႃႈ တင်းသဵင်ႈတင်းမူတ်း လူဝ်ႇၶဝ်ႈပႃးလူး။ လၢႆးလုၵ်ႉၽိုၼ်ႉၸိူဝ်းၼႆႉၵေႃႈ ၶဝ်ၵေႃႈပဵၼ်ၵူၼ်းမိူင်းၼႆႉ ၶဝ်ၵေႃႈလူဝ်ႇၶဝ်ႈပႃးလူး။ ၼင်ႇႁိုဝ်ၶဝ်ပေႃးတေၶဝ်ႈပႃးလႆႈတဵမ်ထူၼ်ႈၼႆ ႁဝ်းလူဝ်ႇလႆႈၵေႃႇသၢင်ႈပၼ်လွၵ်းပိူင်မၼ်းဢေႃႈ။ ၵူၼ်းၼုမ်ႇၶဝ်ႁဵတ်းၸိူင်ႉၼႆ ၵူၼ်းၼၢင်းယိင်းၶဝ်ႁဵတ်းၸိူင်ႉၼႆ လၢႆးလုၵ်ႉၽိုၼ်ႉၶဝ်တေလႆႈႁဵတ်းၸိူင်ႉၼႆ ႁဝ်းတေလႆႈမႃးဢုပ်ႇဢူဝ်းၵၼ်ႁေ တႅပ်းတတ်းဢေႃႈ။ ပေႃးႁဵတ်းၸိူင်ႉၼၼ်ႁေ ဢေႃႈ ႁဝ်းၶႃႈၸွႆႈထႅမ်ပၼ်ယူႇတီႈလၢႆးလုၵ်ႉၽိုၼ်ႉၶဝ်ၼႆႉ ငိုၼ်းၶႃႈၼႆႉၶႃႈဢေႃႈ ဢီႈယႃၵႅတ်ႇၶႄမၼ်းၼႆႉ ႁဝ်းလႆႈပၼ်ၸိူင်ႉၼႆဢေႃႈ ၼေႃႈ၊ ၶိူင်ႈၵႅတ်ႇၶႄမၼ်းၼႆႉ ႁဝ်းလႆႈပၼ်ၸိူင်ႉၼႆၼႃႇ၊ ၽႃႈဢၼ်ႁူမ်ႇသူပ်း ႁူမ်ႇၶူႈလင် ၸိူင်ႉၼႆ ႁဝ်းလႆႈပၼ်ၸိူင်ႉၼႆဢေႃႈ ၼႆ။ မၼ်းပဵင်းပေႃးလူး ဢၼ်ၶဝ်မႅင်ႇၼႆႉ ၸိုဝ်ႈတႄႉ ၸိုဝ်ႈယႂ်ႇၵႂႃႇ ႁဝ်းၸွႆႈပၼ်ၼႃႇ လူင်ပွင်ၸိုင်ႈၸွႆႈပၼ်ၼႆႉ။ မိူၼ်ၸိူင်ႉ RCSS ၼႆႉ ၶဝ်ၸွႆႈပၼ်ၼႆႉ ပဵင်းပေႃးတႃႇမွၵ်ႈသွင်ဢိူင်ႇၵူၺ်းၼၼ်ႉ တေႁိုဝ်လႃႇ ၼႃႇ။ ၼႃႈလိၼ်ၶွင် RCSS ၵုမ်းထိုင်ၼႆႉ မၼ်းပဵၼ်ပၢၵ်ႇပၢၵ်ႇဢိူင်ႇ မၼ်းလူး မၼ်းသမ်ႉလႆႈမွၵ်ႈသွင်ဢိူင်ႇၼႆႉ မၼ်းၵေႃႈတေႁိုဝ်ပဵင်းပေႃးၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ပေႃးတေပဵင်းပေႃးၼႆ မၼ်းလူဝ်ႇလႆႈႁူမ်ႈတိၼ်ႁူမ်ႈမိုဝ်းၵၼ်ၼႆႉ ႁဵတ်းၵၢၼ်ၸွမ်းၵၼ်ၼၼ်ႉၼႃႇၼေႃႈ။ ပေႃးႁၢင်ႈၵဵင်ႇ ႁူမ်ႈတိၼ်ႁူမ်ႈမိုဝ်းၼႆ မၼ်းၵေႃႈဢွင်ႇလႆႈ။ ပေႃးဢွင်ႇလႆႈတီႈၼႆႈၼႆ ဝၢႆးၼႆႉမႃး လွင်ႈၽွမ်ႉႁူမ်ႈၼႆႉ ဢမ်ႇလူဝ်ႇလၢတ်ႈၶိုၼ်း မၼ်းတေပဵၼ်မႃး။ လွင်ႈမိူင်းႁူမ်ႈတုမ်ၼႆႉ ဢမ်ႇပေႃးလူဝ်ႇလၢတ်ႈၼမ် မၼ်းၵေႃႈတေပဵၼ်မႃးၼေႃႈ။ ပေႃးႁဝ်းယင်းပႆႇႁူမ်ႈလႆႈ မိူဝ်ႈၽွင်းယၢမ်းၶူဝ်ႊဝိတ်ႉၼႆႉၼႆတႄႉ ဢၼ်ႁဝ်းတေလႆႈဢုပ်ႇဢူဝ်းၵႂႃႇ လွင်ႈမိူင်းႁူမ်ႈတုမ် လွင်ႈၽွမ်ႉႁူမ်ႈ မၼ်းတေႁိုင်ထႅင်ႈ ႁဝ်းၶႂ်ႈဝႃႈၸိူင်ႉၼႆ။ ၶႃႈ ၵၢၼ်ငမ်းယဵၼ် ဢၼ်ပဵၼ်ယူႇမိူဝ်ႈလဵဝ်ၼႆႉလႄႈသင် ၼင်ႇႁိုဝ် ၵၢၼ်ငမ်းယဵၼ် ပေႃးတေမၼ်ႈၵိုမ်းယိုၼ်းယၢဝ်းၼၼ်ႉၼႆ ယူႇတီႈဢႃႇၸၢၼ်ႇၶိုၼ်းသႂ်ႁဝ်းၶႃႈ ၶႂ်ႈၽၢၵ်ႇၵႂၢမ်းထိုင် ပီႈၼွင်ႉၽူႈပၼ်ႁႅင်းႁဝ်း ၸိူင်ႉၽွင်ႈၶႃႈ။ မၼ်းၵေႃႈတေလႆႈသမ်ႉၶိုၼ်းၵႂၢမ်းၵဝ်ႇဝႆႉ။ လွင်ႈငမ်းယဵၼ်ဢၼ်ၼႆႉ ဢမ်ႇၸႂ်ႈၼႃႈၵၢၼ်ၶွင် ၽူႈဢွၼ်ႁူဝ်လၢႆးလုၵ်ႉၽိုၼ်ႉ ၵေႃႉလဵဝ် ၽၢႆႇလဵဝ်၊ ဢမ်ႇၸႂ်ႈၼႃႈၵၢၼ်ၶွင်လူင်ပွင်ၸိုင်ႈၽၢႆႇလဵဝ်၊ ဢမ်ႇၸႂ်ႈၼႃႈၵၢၼ်ၶွင် ပႃႇတီႇၵၢၼ်မိူင်းၶဝ်ၽၢႆႇလဵဝ်၊ ဢမ်ႇၸႂ်ႈၼႃႈၵၢၼ်ၶွင် တပ်ႉမတေႃႇၽၢႆႇလဵဝ်၊ မၼ်းပဵၼ်ၵၢၼ်ၶွင်ၵူႈၽၢႆႇၽၢႆႇ ပႃးၸဵမ်ၵူၼ်းမိူင်း သင်ႇၶႃႇ ၵူၼ်းၼုမ်ႇ ၵူၼ်းယိင်း တႄႇဢဝ်လဵၵ်ႉတေႃႇထဝ်ႈ ၼေႃႈ တႄႇဢဝ်ၽၢၼ်တေႃႇမီး တင်းသဵင်ႈတင်းမူတ်း မၼ်းလူဝ်ႇလႆႈ ၶဝ်ႈႁူမ်ႈၵၼ်ယူႇ မၼ်းၸင်ႇတေၸၢင်ႈလႆႈ လွင်ႈငမ်းယဵၼ် ၼေႃႈ။ ၶႆႈၸႂ်တူၺ်းလူး တိုၵ်းသိုၵ်းဢၼ်ဝႃႈၼႆႉ တီႈမိူင်းဝႅတ်ႉၼၢမ်းၼႆႉ တေႃႇထိုင် 1975 လႆႈတိုၵ်းတေႃးၵၼ်ၼႆႉ ပဵၼ်တင်း လူင်ပွင်ၸိုင်ႈဢမေႇရိၵၢၼ်ႇဢေႃႈ။ ဝႅတ်ႉၼၢမ်းၼႆႉ မိူင်းလဵၵ်ႉလဵၵ်ႉဢွၼ်ႇၵူၺ်း။ ဢမေႇရိၵၢၼ်ႇၼႆႉ မိူင်းယႂ်ႇလူင် သမ်ႉမိူင်းဢၼ်ၶိုတ်းၵၢပ်ႈၶိုတ်းပၢၼ်။ ၵူၺ်းၵႃႈ ၵမ်းလိုၼ်းသုတ်း ဢမေႇရိၵၢၼ်ႇၼႆႉ လႆႈထွႆၵႂႃႇ ၶိုၼ်းမိူင်းမၼ်းဢေႃႈ၊ လႆႈၵၢင်ႉသိုၵ်းႁဵတ်းထွႆၵႂႃႇ။ ႁဵတ်းႁိုဝ် မိူင်းလဵၵ်ႉလဵၵ်ႉဢွၼ်ႇၼႆႉ သမ်ႉၵႂႃႇပေႉမိူင်းယႂ်ႇလူင်ဢႃႈၼႆ ပိူၼ်ႈၵေႃႈထၢမ်။ ပေႃးၸိူင်ႉၼၼ်ၼႆၵေႃႈ တၢင်းၽၢႆႇၵူၼ်းလူင်ဝႅတ်ႉၼၢမ်းၵေႃႈ ပိူၼ်ႈၵေႃႈတွပ်ႇဝႃႈ ႁဝ်းၶႃႈတိုၵ်းသိုၵ်းၼႆႉ မၼ်းၸႂ်ႈလႆႈဝႃႈ တိုၵ်းပၢင်တိုၵ်းဢၼ်လဵဝ်ၵူၺ်း ဢမ်ႇၸႂ်ႈ။ ၵႃႈပဵၼ်ဢဵၼ်ႁႅင်းႁဝ်းတင်းသဵင်ႈ ဢၼ်မီးၼႂ်းမိူင်းဝႅတ်ႉၼၢမ်းၼႆႉ ႁဝ်းတိုၼ်းမႃးၶွၼ်ႈၸူးတီႈ ဢဵၼ်ဢၢၼ်းဢၼ်ဝႃႈ လူဝ်ႇပေႉသိုၵ်း ၼၼ်ႉဢေႃႈ။ ၵူၼ်းႁဵတ်းႁႆႈႁဵတ်းၼႃးၵေႃႈ ၵဝ်ႁဵတ်းႁႆႈႁဵတ်းၼႃး တႃႇတေပေႉသိုၵ်း ၼႃႈ။ ၵူၼ်းႁဵတ်းၵၢၼ်ပၢႆးပိင်ႇၺႃႇၵေႃႈ ၵဝ်ႁဵတ်းၵၢၼ်ပၢႆးပိင်ႇၺႃႇ သွၼ်ပၼ်လုၵ်ႈဢွၼ်ႇႁဝ်း တႃႇတေၵႂႃႇပေႉသိုၵ်း ၼႃႈ။ ၵူၼ်းတေၵႂႃႇၵပ်းသိုပ်ႇၼွၵ်ႈမိူင်းၼႆၵေႃႈ ၵဝ်ၵႂႃႇၵပ်းသိုပ်ႇၼွၵ်ႈမိူင်း ႁႂ်ႈပေႃးမီးတႆးၵေႃႉၼမ်ၼမ်ႁေ မႃးသၢၼ်ၶတ်း ၽူႈၶဵၼ်ႁဝ်း ၼေႃႈ။ လိူဝ်ႁဵတ်းၼၼ်ၵူၺ်းဢမ်ႇၵႃး ၼႆႉ သိုဝ်ႇမွၼ်ႇၶျူၼ်း ၼၼ်ႉၼႃႇ မီႇတီႇယႃႇ ၼႆၵေႃႈ ႁဝ်းၵေႃႈလူဝ်ႇလႆႈမိုတ်ႈၵၼ်ဝႆႉမူတ်းမူတ်းလႄႈ ႁႂ်ႈၶဝ်ၵေႃႈပဵၼ်ၸႂ်ႁဝ်း။ မီႇတီႇယႃႇၼႆႉ ပဵၼ်ၸႂ်ၶဝ်တႄႉတႄႉဢေႃႈ။ ပေႃးပဵၼ်ၸႂ်ၶဝ်တႄႉတႄႉၼႆ မီႇတီႇယႃႇဢမေႇရိၵၢၼ်ႇ မႃးလႄႇတီႈဝႅတ်ႉၼၢမ်း ႁႂ်ႈမိူဝ်းၵႂႃႇၼႆ ၶဝ်သမ်ႉမိူဝ်းပိုတ်ႇပၼ်တၢင်းပုၼ်ႉၼႆၵေႃႈ ဢေႃႈ ႁဝ်းၼႆႉ ႁဵတ်းသင်ၵႂႃႇပုၼ်ႈပႅၼ်မိူင်းပိူၼ်ႈလႃႇၼႆ။ ပိူၼ်ႈတမ်းမႃးၽိတ်းႁဝ်း ႁဵတ်းႁိုဝ်ၵေႃႈ သမ်ႉၵႂႃႇၽိတ်းပိူၼ်ႈလႃႇၼႆ ၼႃႈ။ လုၵ်ႈဢွၼ်ႇႁဝ်းၼႆႉ ႁဵတ်းႁိုဝ်ၵႂႃႇတၢႆၵႃႈၼၼ်ႉလႃႇၼႆ၊ ၵႂႃႇၶႅၼ်ပုတ်း ၶႃၶၢတ်ႇလႃႇၼႆ၊ လူဝ်ႇႁွင်ႉၶိုၼ်းၶဝ် ၼႆႉ ပိူၼ်ႈတိုၵ်းသူၼ်းႁွင်ႉၶိုၼ်းၼႆၵေႃႈ ဢမေႇရိၵၢၼ်ႇၼႆႉ မၼ်းၵၢၼ်ႉပၢင်တိုၵ်းၼႃႇ၊ ၶဝ်တိုၵ်းမိူဝ်ႈလႂ်ၵေႃႈ ၶဝ်ၵၢၼ်ႉၼႆႉပေႃး ၼႃႇ။ ၵူၺ်းၵႃႈ ၵႃႈလႆႈထွၼ်မိူဝ်းၶိုၼ်း ၼႃႇ။ ဢၼ်ၼႆႉ ၵွပ်ႈပိူဝ်ႈဢီႈသင်လႃႇ၊ ၵွပ်ႈပိူဝ်ႈ ဢဵၼ်ႁႅင်းၵူၼ်းမိူင်းတင်းသဵင်ႈၼႆႉ မၼ်းၵႂႃႇၶွၼ်ႈသႂ်ႇၸူးတီႈ ပေႉသိုၵ်းၼၼ်ႉၼႃႇ။ ပေႃးၸိူင်ႉၼၼ်လႄႈ တႃႇတေဢဝ်လွင်ႈငမ်းယဵၼ်ၵေႃႈ ႁဝ်းဢမ်ႇႁဵတ်းၸိူင်ႉၼၼ်လႆႈႁႃႉ။ ၽၢႆႇသိုၵ်းၵေႃႈ လူဝ်ႇၶတ်းၸႂ်ႁႂ်ႈပေႃးလႆႈငမ်းယဵၼ်၊ ၽၢႆႇၵၢၼ်မိူင်းၵေႃႈ လူဝ်ႇႁဵတ်းႁႂ်ႈၶတ်းလႆႈပေႃးလႆႈငမ်းယဵၼ်၊ ၽၢႆႇၵပ်းသိုပ်ႇၼွၵ်ႈမိူင်းၵေႃႈ လူဝ်ႇၵပ်းသိုပ်ႇႁႂ်ႈမီး တႆးၵေႃႉၼမ်ၼမ်ႁေ မႃးၵမ်ႉၸွႆႈလွင်ႈငမ်းယဵၼ် ၼႃႇ။ ၽၢႆႇမီႇတီႇယႃႇၼႆႉၵေႃႈ ႁႂ်ႈမီႇတီႇယႃႇတင်းသဵင်ႈ မိူင်းၼွၵ်ႈမိူင်းၼႆႉ ပိူၼ်ႈႁႂ်ႈၵေႃႈမႃးၸွႆႈ ၵမ်ႉၸွႆႈ ႁႂ်ႈပေႃးမႃးပဵၼ်လွင်ႈၵမ်ႉၸွႆႈတႃႇလွင်ႈငမ်းယဵၼ်။ ၽၢႆႇပၢႆးပိင်ႇၺႃႇ ႁႂ်ႈပဵၼ်ၼၼ်၊ ၽၢႆႇၽုၵ်ႇသွမ်ႈၵေႃႈ ႁႂ်ႈပဵၼ်ၼၼ်။ ပေႃးၸိူင်ႉၼၼ်ၼႆ ႁဝ်းၵေႃႈတေလႆႈလွင်ႈငမ်းယဵၼ်ဢေႃႈ။ ပေႃးဝႃႈပွႆႇဝႆႉၵူၼ်းလူင်ၸိူဝ်းၼႆႉ ဢုပ်ႇၵူၺ်းလႄႈ မၼ်းဢမ်ႇပဵၼ်ၼေႃႈ။ တႄႉၵေႃႈ ပေႃးၸိူင်ႉၼၼ်လႄႈ ၵူၼ်းပိူၼ်ႈ ၸိူဝ်းဢၼ်မီးပိင်ႇၺႃႇၼႆႉ ပိူၼ်ႈၵေႃႈလၢတ်ႈဝႃႈ တႃႇတေပေႉသိုၵ်းၼႆႉ မၼ်းမီးတီႈၵၢၼ်တိုၵ်းတေႃးမဵဝ်းလဵဝ်ၼေႃႈ။ တႃႇတေလႆႈလွင်ႈငမ်းယဵၼ်ၵေႃႈ မၼ်းမီးတီႈဢုပ်ႇဢူဝ်းမဵဝ်းလဵဝ်ၼႆ ပိူၼ်ႈၸင်ႇဝႃႈဝႆႉၸိူင်ႉၼၼ်ၼေႃႈ။ ဢၼ်ၼႆႉ ႁဝ်းၶႂ်ႈၽၢၵ်ႇတွၼ်ႈဝႆႉ၊ ပေႃးဝႃႈၽၢၵ်ႇတွၼ်ႈဝႆႉႁေလႄႈ ၶႂ်ႈၸႂ်တူၺ်းႁေ ပေႃးၶိင်းမၢၼ်ႇတႃႇၼႆႉ လၢတ်ႈၼႆႉ ၸႂ်ႈတႄႉၼႆၵေႃႈ ၼႂ်း 2021 ၼႆႉ ႁႂ်ႈႁဝ်းဢွၼ်ၵၼ်ၶတ်းၸႂ်ၵႂႃႇ ပဵၼ်ၸိူင်ႉၼႆၵူၺ်း။ ၶႂ်ႈၽၢၵ်ႇတွၼ်ႈ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။ သုင်ၶႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ ႁဝ်းၶႃႈၼႆႉၵေႃႈ လႆႈႁပ်ႉထွမ်ႇၵႂႃႇယဝ်ႉၼႆၶႃႈၼႃႇ။ ယိၼ်းၸူမ်းပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ တီႈဢၼ်ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းႁဝ်းၼႆႉၶႃႈ။ ဢေႃႈ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈတဵၵ်းလၢႆႉ တဵၵ်းသျႄး သိုပ်ႇပိုၼ်ၽႄႈပၼ်ဢဵၼ်ပၼ်ႁႅင်းႁဝ်းၶႃႈလႄႈ ၸွႆႈသပ်ႉသၶရၢႆႉပၼ်ႁႅင်းႁဝ်းၶႃႈ တီႈယူႇၸုပ်ႉပႃးသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။